ႁွတ်ႈၽႅဝ်ထိုင်မႃး ပီတႆး 2100 ပီၵေႃးၸႃႇ 1368 ၼီႈ လိူၼ် 10 လွင်ႈလႆႈမႃး 11 ၶမ်ႈ ပီၶရိတ်ႉ 2006 လိူၼ်သႅပ်ႇထႅမ်ႇပႃႇ လႆႈမႃး 17 ဝၼ်း။ တမ်ႈတီႈၵျွင်းၽြႃး လွႆတိုင်ၶမ်း ဝဵင်းမူႇၸေႊ ႁဝ်းၸဝ်ႈၶဝ် လႆႈမႃးပိုတ်ႇၽုၺ်ႇပၢင်တြႃး ဢုပ်ႇမုၼ်ထမ်းႁူမ်ႈသၢၼ် ပွၵ်ႈၵမ်း 11 ဝၼ်းထူၼ်ႈ 10 မိူဝ်ႈၼႆႉ ၽွင်းမိူဝ်ႈသူၵေႃႈ ႁဝ်းႁႃး ပႆႇႁေႃးတြႃး ပႆႇထွမ်ႇတြႃးၼၼ်ႉ ႁဝ်းဢွၼ်ၵၼ်သူင်ႇၼႆ မဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းသဵင်ႈတင်းလၢႆ ၵေႃႉမုၼ်ၵမ်းၼိုင်ႈၵွၼ်ႇ။ ဝႃႈၸိူင်ႉၼႆလႄႈ သိုဝ်ႈမႃးထွမ်ႇတြႃး တင်းမူတ်းတင်းသဵင်ႈ ဢွၼ်ၵၼ်ႁွမ်မိုဝ်းထွမ်ႇလီလီ ဝႃႈၸွမ်းလင်ႁဝ်းၸဝ်ႈ ပွၵ်ႈၼိုင်ႈယဝ်ႉၵေႃႈ ႁဝ်းၶိုၼ်းႁူမ်ႈၵၼ်သူင်ႇမဵတ်ႉတႃႇ ႁပ်ႉမဵတ်ႉတႃႇၸွမ်းၵၼ်ၵႂႃႇသၢမ်ပွၵ်ႈ။ မဵတ်ႉတႃႇဝႆႉဝၢင်း ၵူႈၵူၼ်းၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၵူၼ်းၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၵူၼ်းၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၵူၼ်းၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႇႁွမ်းပဝ်ႇ ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႇႁွမ်းပဝ်ႇ ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႇႁွမ်းပဝ်ႇ ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႇႁွမ်းပဝ်ႇ ႁႂ်ႈသဝ်းလွတ်ႈၽေးၶဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ပၼ်သူင်ႇယိၼ်းမႃး မဵတ်ႉတႃႇတြႃး ႁဝ်းႁႃးႁပ်ႉၵတ်းယဵၼ်။ ပၼ်သူင်ႇယိၼ်းမႃး မဵတ်ႉတႃႇတြႃး ႁဝ်းႁႃးႁပ်ႉၵတ်းယဵၼ်။ ပၼ်သူင်ႇယိၼ်းမႃး မဵတ်ႉတႃႇတြႃး ႁဝ်းႁႃးႁပ်ႉၵတ်းယဵၼ်။ ပၼ်သူင်ႇယိၼ်းမႃး မဵတ်ႉတႃႇတြႃး ႁဝ်းႁႃးႁပ်ႉၵတ်းယဵၼ်။ သႃႇထု သႃႇထု သႃႇထု။ ဝၢႆးသေ သူင်ႇၼႆ ႁပ်ႉဢဝ်မဵတ်ႉတႃႇယဝ်ႉ သိုပ်ႇမႃးထွမ်ႇတြႃး တင်းမူတ်းတင်းသဵင်ႈ။ ယေႃးၵီႇသင်ႇၶႃႇၸဝ်ႈၶဝ် ႁူမ်ႈလူၺ်ႈယေႃးၵီႇၵူၼ်းၸၢႆး ဢီႈလူၺ်ႈၵူၼ်းၸၢႆး သိုပ်ႇမႃးထွမ်ႇတြႃးၶဝ် ပိၵ်ႉသမ်ႉဝႃႈ ၶႂ်ႈၼင်ႈၶႆႈၵူတ်ႇၸေးလႄႈ ထွမ်ႇတြႃးၵႂႃႇၼႆၵေႃႈ ၼင်ႈၶႆႈၵူတ်ႇၸေး ထွမ်ႇဢဝ်တြႃးၵႂႃႇလႆႈယူႇ။ ယေႃးၵီႇၸဝ်ႈၶဝ် ႁူမ်ႈလူၺ်ႈယေႃးၵီႇယိင်း ဢီႈလူၺ်ႈၼၢင်းယိင်း သိုပ်ႇမႃးထွမ်ႇတြႃးၶဝ်လႄႈၵေႃႈ သမ်ႉၼင်ႇဝႃႈ ၾိင်ႈထုင်းႁဝ်းမီး လွင်ႈယဵၼ်ငႄႈမီးၼၼ်ႉ ဢွၼ်ၵၼ်ၼင်ႈၶုပ်ႉၶဝ်ႇဢေႇ ထွမ်ႇဢဝ်တြႃးၵႂႃႇ။ ပေႃးဝႃႈၵူၼ်ႉမႃးၼႆ ၽႂ်ၽူႈလႂ်သေဢမ်ႇဝႃႈ ၶိုၼ်းသႂ်ႇဝႆႉလူမ်သေ ထွမ်ႇဢဝ်တြႃး ဢၼ်ႁဝ်းၸဝ်ႈတေတေႇသၼႃႇၵႂႃႇၼႆႉလႆႈယူႇ။ ၸွမ်းၼင်ႇဝႃႈ ႁဝ်းၸဝ်ႈႁေႃးတြႃး မင်ႇၵလႃႇ 38 ၼႆႉ ႁေႃးမႃး လႆႈမႃး 2 ပီဢႃႈ။ ပွၵ်ႈၼႆႉတႄႉၵေႃႈ မိူဝ်ႈၼႆႉၼႆႉ ႁွတ်ႈထိုင်မႃး မင်ႇၵလႃႇမၢႆ 38 ၼႆႉ ႁဝ်းတေၶွတ်ႇယွတ်ႈ တေသတ်းႁၢင်ႈမၼ်း။ မင်ႇၵလႃႇမၢႆ 38 ၼႆႉ မုၼ်ၶမ်းၽြႃးပဵၼ်ၸဝ်ႈႁေႃးဝႃႈ ၶေႇမံ ဢေႇတံ မင်ႇၵလမုတ်ႉတမံ။ ၶေႇမံ တီႈဢၼ်ဢမ်ႇမီးၽေးၼၼ်ႉ ဢေႇတံ မင်ႇၵလမုတ်ႉတမံ ဢၼ်ၼႆႉ ၶဝ်ႈပဵၼ်မင်ႇၵလႃႇလီ မၢႆ 38 ယဝ်ႉ ၶုၼ်ၽီဢိူၺ်း။ ႁဝ်းလူဝ်ႇတွင်းဝႆႉ ၶေႇမံ ဢၼ်ဝႃႈၼၼ်ႉ ပဵၼ်တီႈဢၼ်ဢမ်ႇမီးၽေးဝႃႈ။ တီႈဢၼ်ဢမ်ႇမီးသင်ၵေႃႈ တီႈဢၼ်ဢမ်ႇမီးၽေး တီႈဢၼ်ဢမ်ႇမီးၶဵၼ်ၼၼ်ႉ တီႈၵတ်းတီႈယဵၼ်ၼၼ်ႉ ၼႆႉၶဝ်ႈပဵၼ်မင်ႇၵလႃႇလီယဝ်ႉဝႃႈ။ ပေႃးလႆႈႁွတ်ႈထိုင် တီႈဢၼ်ဢမ်ႇမီးၽေးၼၼ်ႉၼႆႉ ပဵၼ်မင်ႇၵလႃႇ။ ႁဝ်းမႃးတူၺ်းတီႈၼႂ်းလေႃးၵ ၶူင်းၵၢင်လူင်ႁဝ်းၼႆႉၵေႃႈ မိူၼ်ၼႆယဝ်ႉ။ ပေႃးဝႃႈသူၶဝ်ႁဝ်းႁႃး ၵႂႃႇတႃႈၵႂႃႇတၢင်းလႄႈသင်ၼေႃႈ ဢွင်ႈတီႈဢၼ်မီးၸူၼ်ဝႃႈ မီးၵူၼ်းႁၢႆႉၵူၼ်းၸူၼ်ၸိူဝ်းၼၼ်ႉၼႆႉ မၼ်းပဵၼ်ၽေးဢေႃႈ။ ၼေႃႈ ပေႃးပဵၼ်ၽေးၼႆ ၸွင်ႇတေမီးမင်ႇၵလႃႇ။ တူဝ်ၸဝ်ႈၵဝ်ႇၵႂႃႇၼႆၵေႃႈ ၸႂ်ႁဝ်းၸွင်ႇတေသိူဝ်းသႃႇ ၵူဝ်ႁေႁေ တေလုၵ်ႉဢွၵ်ႇမႃးတီႈယုမ်ႇလႂ် တေမႃးတီႈငွၵ်းလႂ် တေမႃးတီႈၵူတ်ႉလႂ် ပိူၼ်ႈတေယိုဝ်းၶၢဝ်းလႂ်ၼႆ ပေႃးပဵၼ်ၽေးဝႆႉၼႆ မၼ်းမီးမင်ႇၵလႃႇဝႃႈ။ ၵွပ်ႈၼၼ် ၽြႃးပဵၼ်ၸဝ်ႈဝႃႈ ၶေႇမံ တီႈဢၼ်မီးၽေးၼၼ်ႉ ၶဝ်ႈပဵၼ်မင်ႇၵလႃႇလီယဝ်ႉ ၶုၼ်ၽီဢိူၺ်း ၶေႇမံ တီႈဢၼ်လွတ်ႈၽေးၼၼ်ႉဝႃႈ။ တေႃႇၽၢႆႇလေႃးၵီႇၼႆႉၵေႃႈ ပေႃးဝႃႈပိူၼ်ႈပဵၼ်ၽေးၼႆ သင်ဝႃႈႁဝ်းဢွၵ်ႇပၢႆႈလႆႈ တီႈၼႂ်းၵႄႈၵၢင်ၽေးၼၼ်ႉၼႆ ၼႂ်းၸႂ်ၸွင်ႇၸူမ်းႁႃႉ ဢမ်ႇၸူမ်း။ ၸူမ်း ႁဵတ်းလႆႈဝႃႈမၼ်းပဵၼ်မင်ႇၵလႃႇယဝ်ႉ။ ၼႆႉလႆႈပဵၼ်မင်ႇၵလႃႇၽၢႆႇတိုၵ်ႉၼွၵ်ႈမၼ်း မင်ႇၵလႃႇၽၢႆႇလေႃးၵီႇၼႆႉ။ ၵူၺ်းၵႃႈ ပေႃးလႆႈဢဝ်လေႃးၵုတ်ႉတရႃႇတြႃးဝႃႈၼႆ ၽေးဢၼ်ဝႃႈၼၼ်ႉ ၽေးၼွၵ်ႈတူဝ်ပဵၼ်မဵဝ်းၼိုင်ႈ ၽေးၼႂ်းတူဝ်ပဵၼ်မဵဝ်းၼိုင်ႈၼႆ ၽေးမီးဝႆႉသွင်မဵဝ်းၼႆ မီးဝႆႉလၢႆမဵဝ်းၵေႃႈ ၽေးၼွၵ်ႈတူဝ်ၼၼ်ႉတႄႉ ၸိူင်ႉၼင်ႇၵႂၢမ်းတႆးႁဝ်းဝႃႈ ၽေး 25 ၼႆဝႃႈ ရႃႇၸတေႃးဝႃႈ သေႃးရတေႃးဝႃႈ မၼုသတေႃးဝႃႈ ဢမၼုသတေႃးဝႃႈၼႆ ရႃႇၸတေႃးဝႃႈ ၽေးၶုၼ်လႄႈသင် သေႃးရတေႃးဝႃႈ ၽေးၽူႈလပ်ႉၵူၼ်းၸူၼ်လႄႈသင် မၼုသသေႃးဝႃႈ ၽေးၵူၼ်းလႄႈသင် ဢမၼုသသေႃးဝႃႈ ဢၼ်ၸိုဝ်ႈၽေးၵူၼ်း ဢၼ်ပဵၼ်ၽေးၽီလူးၽီၽဵတ်ႇၽုၵ်ႉၸိူဝ်းၼၼ်ႉလႄႈသင်ဝႃႈ ဝႃႈပဵၼ်ၽေး 25 ၸိူဝ်းၼႆႉ ပေႃးဝႃႈၵႂႃႇၺႃးၽေးၼႆ မၼ်းၶႅမ်ႉလႅပ်ႈ မၼ်းမီးမင်ႇၵလႃႇလီငၢမ်း မိူဝ်ႈလႂ်လွတ်ႈၽေးၸိူဝ်းၼႆႉ ၼႆႉပဵၼ်တီႈဢၼ်မီးမင်ႇၵလႃႇယဝ်ႉ ႁဝ်းလူဝ်ႇပွင်ႇၸႂ်ၸိူင်ႉၼႆ။ ၼႂ်းလေႃးၵၶူင်းၵၢင်ၼႆႉၼႆႉ ႁဝ်းယူႇၸိူင်ႉၼႆၼႆႉ ၵူၼ်းႁဝ်းၵေႃႈ သမ်ႉမီးလေႃးၽ တေႃးသ မေႃးႁ ႁင်းၽႂ်ႁင်းမၼ်းၼႃႇ ၸွင်ႇမီးႁႃႉ ဢမ်ႇမီး။ ယွၼ်ႉပိူဝ်ႈမီးလေႃးၽ တေႃးသ မေႃးႁလႄႈ ဢိင်ပိုင်ႈၸႂ်လေႃးၽႁေ ဢိင်ပိုင်ႈၸႂ်တေႃးသႁေ ဢိင်ပိုင်ႈၸႂ်မေႃးႁ ဢိင်ပိုင်ႈၸႂ်မႃႇၼ တိတ်ႉထိ ဢႃႇၵႃႇၶႃႇၵေႇ ၸိူဝ်းၼႆႉႁေ ၵေႃႉၼိုင်ႈလႄႈၵေႃႉၼိုင်ႈၼႆၵေႃႈ ၸၢင်ႈႁဵတ်းတီႈၵၼ်ဢေႃႈ ၸွင်ႇၸၢင်ႈႁဵတ်း။ ၽြႃးပဵၼ်ၸဝ်ႈတႄႉဝႃႈ ဢေႃႈ လေႃးၵလူင်ၼႆႉ မၼ်းပႆႇၵတ်းယဵၼ်ဝႃႈ ၸွင်ႇတေပႆႇၵတ်းယဵၼ် ပႆႇၵတ်းယဵၼ်။ ပေႃးဝႃႈ ၽၵ်းတူငရၢႆး ပႆႇဢိုတ်း ၽၵ်းတူၼိပ်ႉပၢၼ်ႇ ပႆႇပိုတ်ႇၽုၺ်ႇၼႆ လေႃးၵၼႆႉ ပႆႇၵတ်းယဵၼ်ဝႃႈ။ မိူဝ်ႈလႂ်ႁွတ်ႈထိုင်ၸၼ်ႉဢရိယႃႇၵႂႃႇၼၼ်ႉ လွင်ႈလူၺ်ႈၽေး ငရၢႆး တိရိတ်ႉသၢၼ်ႇ ပိတ်ႉတႃႇ ဢသုရၵႄႇ ၸိူဝ်းၼၼ်ႉ မၼ်းၸင်ႇတေလွတ်ႈၵၢင်း ၸင်ႇတေလႆႈပဵၼ်လွင်ႈတၢင်းမင်ႇၵလႃႇလီယဝ်ႉဝႃႈ။ ၶေႇမံၼႆႉ တီႈဢၼ်မီးၽေးသင်သေဢိတ်းၼၼ်ႉ ၼႆႉၶႅၼ်းပဵၼ်မင်ႇၵလႃႇ ၸိၵ်းယွတ်ႈထိုင်ပၢႆမၼ်းယဝ်ႉဝႃႈ။ ၽြႃးပဵၼ်ၸဝ်ႈ ၽေးတၢင်းၼွၵ်ႈဢၼ်ဝႃႈၼၼ်ႉ ႁဝ်းယင်းၸၢင်ႈဝႄႈမၼ်းယူႇဝႃႈ မၢင်ပွၵ်ႈမၢင်လႂ်။ သင်တႃႇဝႃႈမႃး ပဵၼ်ၽေးၾႆးမႆႈပဵၼ်မႃးၼႆၵေႃႈ ႁဝ်းယင်းၸၢင်ႈပၢႆႈလွတ်ႈယူႇဝႃႈ ၸွင်ႇၸၢင်ႈပၢႆႈလွတ်ႈ။ ၽွမ်ႉၵၼ်ဢဝ်ၼမ်ႉမႃးႁူတ်းႁေ ႁဝ်းပၢႆႈၵႂႃႇတီႈၾႆးမႆႈ မၼ်းယင်းၸၢင်ႈပၢႆႈလွတ်ႈဝႃႈ။ ပဵၼ်ၽေးသိုၵ်းၽေးသိူဝ်လူင်းမႃး ပိူၼ်ႈယိုဝ်းၵၼ် တိုၵ်းၵၼ်ၽၼ်းၵၼ်ၼႆၵေႃႈ ႁဝ်းၵေႃႈဢဝ်ၶူဝ်းဢၼ်လဵင်ႉႁဝ်းႁေ ပၢႆႈၵႂႃႇတီႈဢမ်ႇမီးသိုၵ်းဢမ်ႇမီးသိူဝ်ၼၼ်ႉၼႆၵေႃႈ ၽေးသိုၵ်းၽေးသိူဝ်ၵေႃႈ ႁဝ်းယင်းၸၢင်ႈလွတ်ႈ။ ၽေးၽူႈလၵ်ႉၼႆၵေႃႈ ပေႃးဝႃႈႁဝ်းမီးသတိဝီႇရိယလီလီ တႆႈၾႆးလႅင်းလႅင်း လဵင်ႉမႃႁၢႆႉႁၢႆႉ ဢဝ်ၵူၼ်းမႃးပႂ်ႉႁေၼႆၵေႃႈ ၽေးၽူႈလၵ်ႉၼၼ်ႉ မၼ်းဢမ်ႇၸၢင်ႈမႃးႁွတ်ႈတီႈႁဝ်း။ ၽေးၵူၼ်းၸူၼ်ၵေႃႈ မိူၼ်ၼၼ်ၼေႃႈ တၢင်းၼႂ်းမီးၸူၼ်ႁွမ်ၵႂႃႇ ႁဝ်းငိူင်ႉၵႂႃႇပဵၼ်တၢင်ႇတီႈတၢင်ႇတၢင်း ယင်းၸၢင်ႈဝႄႈလႆႈယူႇဝႃႈ။ ၽေးၼွၵ်ႈတူဝ်ၼႆႉ ၸွင်ႇၸၢင်ႈဝႄႈလႆႈ ဝႄႈလႆႈယူႇ။ ဢၼ်ၽြႃးပဵၼ်ၸဝ်ႈဝႃႈၼႆႉ ၽေးၼႂ်းတူဝ်ၼႆႉ ဢမ်ႇဝႄႈလႆႈဝႃႈ။ ၽေးၼႂ်းတူဝ် ၸွင်ႇတေဝႄႈလႆႈ။ သတ်ႉတႃႇရိမႃႇၼိ ၽိၵ်ႉၶဝေႇ ၽယႃႇၼိ ရႁၢၼ်းၶဝ်ဢိူၺ်း၊ ၽေးဢၼ်ၵဝ်ၽြႃးပဵၼ်ၸဝ်ႈႁေႃး ၽေးၼႂ်းတူဝ်ၼႆႉ မီးသီႇပိူင်ဢေႃႈဝႃႈ။ ၵတမႃႇၼိ ၽိၵ်ႉၶဝေႇ သီႇပိူင်ၸိူဝ်းၼၼ်ႉ ပဵၼ်ဢီႈသင်ၵႂႃႇၼႆၸိုင် ၸႃႇတိၽယံ ၸႃႇတိၽယံ ပျႃႇထိၽယံ မရၼၽယံ ၼေႃႈ။ ၽေးၸႃႇတိႁေ ၸရႃႇၽယံ ပျႃႇထိၽယံ မရၼၽယံ တီႈၼႆႈ ၽေးသီႇပိူင် ဢၼ်ဝႄႈလွတ်ႈလႆႈၼႆႉၼႆႉ ပဵၼ်ၽေးၵိူတ်ႇထဝ်ႈပဵၼ်တၢႆဝႃႈ။ ပဵၼ်ၽေးသင်ၵေႃႈ ၽေးၵိူတ်ႇထဝ်ႈပဵၼ်တၢႆၼႆႉ မီးၼွၵ်ႈတူဝ်ႁႃႉ မီးၼႂ်းတူဝ်ႁႃႉ။ မီးၼႂ်းတူဝ်ႁဝ်း။ ႁဝ်းပၢႆႈၵႂႃႇၼိူဝ်ၵွင်း ၽေးၵိူတ်ႇထဝ်ႈပဵၼ်တၢႆ ၸွင်ႇတေလွတ်ႈလႆႈ။ ႁဝ်းပၢႆႈၵႂႃႇယူႇၼႂ်းၼမ်ႉ ၸွင်ႇတေလွတ်ႈလႆႈ။ ၽေးၵိူတ်ႇၵေႃႈ ဢမ်ႇလွတ်ႈလႆႈ၊ ၽေးထဝ်ႈၵေႃႈ ဢမ်ႇလွတ်ႈလႆႈ၊ ၽေးပဵၼ်ၵေႃႈ ဢမ်ႇလွတ်ႈလႆႈ၊ ၽေးတၢႆၵေႃႈ ဢမ်ႇလွတ်ႈလႆႈၼႆ။ ယွၼ်ႉပိူဝ်ႈၸိူင်ႉၼၼ် ၽြႃးပဵၼ်ၸဝ်ႈ ၶႂ်ႈဝႃႈတႄႉ မင်ႇၵလႃႇမၢႆ 38 ၼႆႉ ပေႃးဝႃႈလွတ်ႈလႆႈ ၽေးၵိူတ်ႇထဝ်ႈပဵၼ်တၢႆၼႆႉ ၼႆႉပဵၼ်မင်ႇၵလႃႇၸိၵ်းထႅၼ်ႈမၼ်းယဝ်ႉ။ ၶႄႇမၼ်း တီႈဢၼ်မီးၽေးၵိူတ်ႇထဝ်ႈပဵၼ်တၢႆၼၼ်ႉ ပဵၼ်ၵႃႈလႂ်လႃႇၼႆ ပဵၼ်ၼိပ်ႉပၢၼ်ႇ။ ပဵၼ်ၵႃႈလႂ်ၵေႃႈ ၼိပ်ႉပၢၼ်ႇၼႆႉ ဢၸႃႇတိ ဢၸရႃ ဢပျႃႇထိင်ႇ ဢမရၼံ ဝႃႈ တီႈဢၼ်ဢမ်ႇမီးၽေးၵိူတ်ႇ တီႈဢၼ်ဢမ်ႇမီးၽေးထဝ်ႈ တီႈဢၼ်ဢမ်ႇမီးၽေးၸဵပ်း တီႈဢၼ်ဢမ်ႇမီးၽေးတၢႆၼႆ သီႇတီႈၼႆႉၼႆ ၶၼ်ႇထႃႇၼိရေႃးထေႃး ၼိပ်ႉပၢၼ်ႇၼမ်ႇ ပေႃးဝႃႈဢမ်ႇမီးတူဝ်ၶၼ်ႇထႃႇၼႆၵေႃႈ ဢၼ်ၼႆႉ ၶဝ်ႈပဵၼ်ၼိပ်ႉပၢၼ်ႇယဝ်ႉ။ ၼႆႉပဵၼ်တီႈၵတ်းယဵၼ် တီႈမီးမင်ႇၵလႃႇ ၶႅမ်ႉလႅပ်ႈသေပိူၼ်ႈမူတ်းယဝ်ႉ။ တႃႇတေလႆႈၵိူတ်ႇထႅင်ႈၵေႃႈမီး၊ တႃႇတေလႆႈထဝ်ႈထႅင်ႈၵေႃႈမီး၊ တႃႇတေလႆႈတၢႆၼႆထႅင်ႈၵေႃႈမီးယဝ်ႉၼႆ ၼႆႉပဵၼ်ဢၼ်ၵတ်းယဵၼ်သေပိူၼ်ႈၼႆ ၽြႃးရႁၼ်းတႃႇၶဝ်ၸဝ်ႈတႄႉ မုင်ႈမွင်းဢၼ်ၼႆႉၵူၺ်း။ မိူၼ်ၸိူင်ႉယေႃးၵီႇႁဝ်းၶဝ် မႃးၶတ်းၸႂ်ႁဵတ်းၵၢၼ်တြႃး မႃးၶဝ်ႈတြႃး 10 ဝၼ်းၼႆႉ ၶႂ်ႈလႆႈငိုၼ်း ၶႂ်ႈလႆႈၶမ်းၼႆ မႃးၶဝ်ႈၼႆ ၸွင်ႇၸႂ်ႈ။ ယွၼ်ႉပိူဝ်ႈဝႃႈ ၶႂ်ႈလႆႈၼိပ်ႉပၢၼ်ႇၼႃႇ၊ ၶႂ်ႈလႆႈသင်ၵေႃႈ ပေႃးဝႃႈႁဝ်းၶႂ်ႈလႆႈၼိပ်ႉပၢၼ်ႇၼႆ ႁဝ်းၵူဝ်သင်လႄႈ ႁဝ်းသမ်ႉမႃးၶဝ်ႈၵၢၼ်တြႃးၼႆႉၼႆ ယွၼ်ႉပိူဝ်ႈႁဝ်းၵူဝ်ၽေးၵိူတ်ႇထဝ်ႈပဵၼ်တၢႆ။ ႁဝ်းၵူဝ်ၽေးသင်ၵေႃႈ ႁဝ်းမႃးတူၺ်းလႄႈၼေႃႈ ၵမ်းၽြႃးပဵၼ်ၸဝ်ႈႁဝ်း ၸဝ်ႈသိတ်ႉထၢတ်ႈၼႆႉ မၼ်းၸဝ်ႈမႃးႁၼ်ၵူၼ်းထဝ်ႈ။ ဢေႃႈ ၵူၼ်းထဝ်ႈၼႆႉ ႁဵတ်းသင်သမ်ႉထဝ်ႈလႃႇၼႆ၊ ၽႂ်ၵေႃႈဢမ်ႇၽုတ်ႇၶဝ်လႆႈႁႃႉ၊ ၽႂ်ၵေႃႈဢမ်ႇဢဝ်ၶဝ်လႆႈႁႃႉ။ ဢေႃႈ ဢမ်ႇလႆႈၶႃႈ၊ မဵဝ်းၼႆႉ ၽႂ်ဢဝ်ၽႂ်ၵေႃႈဢမ်ႇလႆႈ၊ ၵႂႃႇၺႃးၵူၼ်းၶႆႈၵူၼ်းပဵၼ်ၵေႃႈ ၽႂ်ၵေႃႈဢမ်ႇဢဝ်ၵၼ်လႆႈ၊ ၵႂႃႇၺႃးၵူၼ်းတၢႆၼႆၵေႃႈ ပီႈၼွင်ႉၵေႃႈ ၼင်ႈႁႆႈၵႂႃႇ ၽႂ်ၵေႃႈဢမ်ႇဢဝ်ၵၼ်လႆႈ။ ၼေႃႈ ၵမ်းၽြႃးပဵၼ်ၸဝ်ႈႁၼ်ၸိူင်ႉၼၼ်ၼႆ ဢေႃႈ ထိုင်ၼင်ႇထႅင်ႈဝၼ်းမႃး ၵႂႃႇႁၼ်ၺႃးၸဝ်ႈရႁၢၼ်း။ ဢေႃႈ ၼႆႉပဵၼ် ပုၵ်ႉၵူဝ်ႇ သမၼ ပျႃႇမၼၼႆႉ မၼ်းတေၶတ်းၸႂ် တႃႇတေဢွၵ်ႇမူၼ်ႉပူၼ်ႉလွတ်ႈလႆႈ လူဝ်ႇလႆႈပဵၼ်ရႁၢၼ်းဢိူဝ်ႈၼႆ ၼႆ ၸင်ႇဝႃႈ ၼေႃႈ ၵမ်းၽြႃးပဵၼ်ၸဝ်ႈ ပၢႆႈၶဝ်ႈထိူၼ်ႇၵႂႃႇ ၵႂႃႇႁဵတ်းယသေႉရႁၢၼ်းပႅတ်ႈ ဢၼ်ဝႃႈၼၼ်ႉ။ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈၶႂ်ႈပူၼ်ႉလွတ်ႈၽေးၵိူတ်ႇထဝ်ႈပဵၼ်တၢႆ၊ ၶႂ်ႈပူၼ်ႉလွတ်ႈၽေးသင်ၵေႃႈ ႁဵတ်းသင်သမ်ႉဝႃႈၶႂ်ႈပူၼ်ႉပႅတ်ႈၼႆ ပေႃးဝႃႈတိုၵ်ႉမီးတူဝ်ၶၼ်ႇထႃႇယူႇၼႆၼႆ ၽေးထဝ်ႈၼႆၵေႃႈ ဢမ်ႇယဝ်ႉလႆႈသေပွၵ်ႈ၊ ၸွင်ႇတေယဝ်ႉလႆႈ။ တူဝ်ၶၼ်ႇထႃႇႁဝ်းၼႆႉ မၼ်းဢိမ်ႇလႆႈၼႆ သီႇမဵဝ်းဝႃႈ။ တူဝ်ၶၼ်ႇထႃႇႁဝ်းၼႆႉ မၼ်းဢိမ်ႇလႆႈလၢႆမဵဝ်း။ ၵိူတ်ႇတၢၼ်ႇလႂ်ၵေႃႈ မၼ်းဢိမ်ႇလႆႈဝႃႈ တူဝ်ၶၼ်ႇထႃႇႁဝ်းၼႆႉ။ ဢဝ်ၸႂ်တၼ်ႇႁႃႇၵိလေႇသႃႇဝႃႈၼႆ တူဝ်ၶၼ်ႇထႃႇၼႆႉ ၵိူတ်ႇတၢၼ်ႇလႂ်ၵေႃႈ ၵိူတ်ႇလၢႆသိပ်းၸၢတ်ႈၵေႃႈ မၼ်းပႆႇဢိမ်ႇလႆႈ။ မိူၼ်ၸိူင်ႉသူၶဝ်မႃးယူႇမႃးၼႂ်း ဢၼမတၵ်ႉၵသင်ႇသရႃႇၼႆႉ ႁဝ်းၵိူတ်ႇမႃးလၢႆၸၢတ်ႈလၢႆပၢၼ်ၼေႃႈ ၸွင်ႇတေဢၢၼ်ႇလႆႈ။ ၶၼ်ႇထႃႇၼႆႉၵေႃႈ ၵိူတ်ႇမႃးၶၼႃႇၼႆႉၵေႃႈ ပေႃးယဝ်ႉ ၸွင်ႇဝႃႈ ဝႃႈယဝ်ႉ ၵိူတ်ႇမႃးယဝ်ႉၼႆၵေႃႈ ထဝ်ႈတၢၼ်ႇႁိုဝ်ၵေႃႈ မၼ်းဢမ်ႇပေႃးဝႃႈ ၶၼ်ႇထႃႇၼႆႉ ၶၼ်ႇထႃႇသူၵေႃႈ ႁဝ်းဝႃႈၼႆႉ ထဝ်ႈ ဢလူဝ်း ၵဝ်ပေႃးထဝ်ႈမႃး ဢႃႇယုၵဝ်ပေႃးလႆႈၸမ် 80 90 ဢေႃႈ ၵိုတ်းႁေလႄႈ တၢင်းထဝ်ႈဢိူဝ်ႈၼႆ ၸွင်ႇၵိုတ်း ၵိုတ်းလႆႈ။ ၸင်ႇဝႃႈ တူဝ်ၶၼ်ႇထႃႇၼႆႉ ထဝ်ႈတၢၼ်ႇလႂ်ၵေႃႈ မၼ်းဢမ်ႇပေႃးလႆႈ။ တေဢဝ်သေမိူဝ်ႈလဵၵ်ႉလဵၵ်ႉ ၵဝ်ပေႃးယႂ်ႇၼႆႉ ထဝ်ႈမႃးၵူႈဝၼ်းၵူႈဝၼ်း ၸွင်ႇထဝ်ႈဢမ်ႇထဝ်ႈ။ ယႃႇပေထဝ်ႈၼႆ ၵႂႃႇႁၢမ်ႈတပ်ႉမၼ်း ၸွင်ႇတေလႆႈ။ လႆႈ ၼႃႈႁဝ်းႁူၼႃႈႁဝ်းႁၢမ်းမႃး ၵိၼ်မၼ်းၵႂႃႇမႄးၶဵင်ႇႁေ ၵႂႃႇမႄးဢုပ်ႉႁေ ၵႂႃႇမႄးဢၢပ်ႇႁေ သဵင်ႈငိုၼ်းႁေ ယႃႇပေႁႂ်ႈမၼ်းထဝ်ႈၼႆ ၵႂႃႇမႄးတၢင်းၼွၵ်ႈ ၸွင်ႇတေလႆႈ။ တၢင်းထဝ်ႈၼႆႉ မၼ်းသမ်ႉလုၵ်ႉတၢင်းၼႂ်းမႃး ႁဝ်းသမ်ႉမႃးမႄးဢဝ်ပိူၵ်ႇၼွၵ်ႈမၼ်းၼႆတႄႉ တၢင်းၼႂ်းမၼ်းတႄႉၵေႃႈ ႁူႉၵႃႈမၼ်းႁဵဝ်ႇမႃးတိၵ်းတိၵ်းယဝ်ႉ ၸွင်ႇၸႂ်ႈဢမ်ႇၸႂ်ႈ။ သင်ဝႃႈပဵၼ်မၢၵ်ႇပွင်းပီ မၢၵ်ႇပေႃႇလုမ်းၼႆၵေႃႈ လူမ်းမၼ်းၵွႆႈၵွႆႈဢူၼ်ႈမႃးတိၵ်းတိၵ်းဢႃႈ ႁဵဝ်ႇၽူမ်ႇၽူမ်ႇ ႁဵဝ်ႇယၢၼ်ႇထုင်ႉယုမ်ႉ ႁဵဝ်ႇတေမိူၼ်ၸိူင်ႉၼၼ်မူတ်း။ တၢင်းထဝ်ႈၼႆႉ တူဝ်ၶၼ်ႇထႃႇၼႆႉ ထဝ်ႈတၢၼ်ႇလႂ်ၵေႃႈ မၼ်းဢမ်ႇပေႃးလႆႈ။ ဢိမ်ႇဢဝ်တိူဝ်ႉၵေႃႈ တၢင်းထဝ်ႈၼႆႉ ၶၼ်ႇထႃႇၼႆႉ ဢမ်ႇဝႃႈသေပွၵ်ႈ ၸွင်ႇလႆႈဝႃႈ။ ဢေႃႈ ယၢမ်းလဵဝ် ႁဝ်းပေႃးမီးဢႃႇယု 70 ဢႃႈ တၢင်းထဝ်ႈ ပေႃးလႃႈၼႆ ၸွင်ႇပေႃး။ ဢေႃႈ တူၼ်တူဝ်ႁၢင်ႈၶၼ်ႇထႃႇ ထဝ်ႈၵႂႃႇတၢၼ်ႇလႂ်ၵေႃႈ မၼ်းဢမ်ႇပေႃး။ ၵမ်းၼႆႉ ထဝ်ႈယဝ်ႉ သမ်ႉဢမ်ႇယဝ်ႉ တူၼ်တူဝ်ႁၢင်ႈၶၼ်ႇထႃႇ ၸဵပ်းၵႂႃႇတၢၼ်ႇလႂ်ၵေႃႈ မၼ်းဢမ်ႇပေႃးဝႃႈ။ ၼႆႉ တၢင်းၸဵပ်း တၢင်းၶႆႈ တၢင်းပဵၼ် မီးယူႇၼႂ်းတူဝ်ႁဝ်းၼႆႉၼႆ ၸွင်ႇတေပေႃးလႆႈသေပွၵ်ႈ။ ၸင်ႇဝႃႈ ဢေႃႈ တူဝ်ၶၼ်ႇထႃႇႁဝ်းၼႆႉ ယွၼ်ႉပိူဝ်ႈသင်ၼႆ ႁဝ်းဢမ်ႇႁူႉဢပျတ်ႈမၼ်းဝႃႈ။ ၵွပ်ႈပိူဝ်ႈၼၼ် ႁဝ်းဢမ်ႇၶႂ်ႈဢွၵ်ႇမူၼ်ႉပူၼ်ႉလွတ်ႈ။ ႁဝ်းတိုၵ်ႉဝႃႈ ၶႂ်ႈၵႂႃႇပဵၼ်ဢၼ်ၼၼ်ႉ ၶႂ်ႈၵႂႃႇပဵၼ်ဢၼ်ၼႆႉၼႆ ပေႃးဝႃႈပဵၼ်ၶၼ်ႇထႃႇၼႆၵေႃႈ လူဝ်ႇလႆႈထဝ်ႈ လူဝ်ႇလႆႈၸဵပ်း လူဝ်ႇလႆႈတၢႆ ၸွင်ႇၸႂ်ႈဢမ်ႇၸႂ်ႈ။ ႁဝ်းဢမ်ႇႁူႉတၢင်းၽိတ်းတူဝ်ၶၼ်ႇထႃႇၼႆ ႁဝ်းသမ်ႉဝႃႈ ဢလူဝ်း ပေႃးလႆႈၽဝၵူၼ်းၼႆ ၵျႃႉမႃး၊ ပေႃးလႆႈပဵၼ်လုၵ်ႈယိင်းလုၵ်ႈၸၢႆးသထေးၼႆ ၶႅမ်ႉမႃး တူဝ်ၶၼ်ႇထႃႇၼႆ။ ဢလူဝ်း ပေႃးလႆႈၵႂႃႇပဵၼ်ၶုၼ်ၽီၼၢင်းၽီ ၶႅမ်ႉမႃး၊ ပေႃးလႆႈၵႂႃႇပဵၼ်ၶုၼ်သူင် ၶႅမ်ႉမႃး။ ဢလူဝ်း တူဝ်ၶၼ်ႇထႃႇၼႆ ပေႃးလႆႈၵႂႃႇပဵၼ်ၶုၼ်သၢင်ၼႆ ၶႅမ်ႉမႃးၼႆ ၵႂႃႇပဵၼ်ၵူၼ်းၵေႃႈယဝ်ႉ ၵႂႃႇပဵၼ်ၽီၵေႃႈယဝ်ႉ ၵႂႃႇပဵၼ်သတ်းၵေႃႈယဝ်ႉ။ မၼ်းလွတ်ႈလႆႈ တၢင်းထဝ်ႈ တၢင်းၸဵပ်း တၢင်းတၢႆ၊ ၶၼ်ႇထႃႇသင်ၵေႃႈ ဢမ်ႇလွတ်ႈလႆႈ။ ၸွင်ႇတေလွတ်ႈလႆႈ။ ၼႆ ႁဝ်းတေဢဝ်ၺၢၼ်ႇတြႃး ၽြႃးပဵၼ်ၸဝ်ႈ ႁေႃးပၵ်းၼႄတၢင်းႁဝ်းဢေႃႈ။ ၶၼ်ႇထႃႇၼႆႉ တၢင်းၽိတ်းမၼ်းၼႆႉ ပဵၼ်ဢၼ်ၼႆႉယဝ်ႉ။ မၼ်းလွတ်ႈလႆႈ တၢင်းၵိူတ်ႇ တၢင်းထဝ်ႈ တၢင်းတၢႆ၊ ထဝ်ႈထၢၼ်ႇလႂ် ၸဵပ်းထၢၼ်ႇလႂ် ၼေႃႈ ၵေႃႈမၼ်းဢိမ်ႇလႆႈသေပွၵ်ႈ။ ၵမ်းၼႆႉ တၢႆတၢၼ်ႇလႂ်ၼႆၵေႃႈ ဢမ်ႇဢိမ်ႇလႆႈ တူဝ်ၶၼ်ႇထႃႇႁဝ်းၼႆႉ ၸွင်ႇတေဢိမ်ႇလႆႈ။ ယွၼ်ႉပိူဝ်ႈတိုၵ်ႉမီးတၼ်ႇႁႃႇၵိလေႇသႃႇ ႁၵ်ႉပႅင်းႁႅင်းယႂ်ႇ တီႈတူဝ်ႁဝ်းၼႆႉ ၼႆၵေႃႈ တူဝ်ႁဝ်းၼႆႉ တၢႆမႃးလၢႆၸၢတ်ႈ ဢမ်ႇဢၢၼ်ႇလႆႈယဝ်ႉ။ ၸွင်ႇတေဢၢၼ်ႇလႆႈ။ ႁဝ်းတၢႆတၢၼ်ႇၼႆႉ ပေႃးလႄႈ ၸွင်ႇဝႃႈ မၼ်းလူဝ်ႇသိုပ်ႇတၢႆတိၵ်းတိၵ်းၵေႃႈ ႁဝ်းမႃးတူၺ်းပုင်ႇၼႃးၵွင်ႈ မၼ်းဝႃႈ ဢေႃႈ ၵဝ်ၼႆႉၼေႃႈ ႁဝ်းပဵၼ်ၸိူဝ်ႉၶိူဝ်းပုင်ႇၼႃး ၶိူဝ်းၸၼ်ႉသုင် ၵဝ်လႆႈၶိုၼ်ႈမိူဝ်းၼိူဝ်လွႆ လုၵ်ႈၸၢႆးဢိူၺ်း ႁဝ်းမိူဝ်းႁႃ ဢွင်ႈတီႈလိၼ် ဢၼ်မႂ်ႇမီးပိူၼ်ႈၽင်ၵူၼ်းတၢႆၼၼ်ႉ ၼႆဝႃႈ။ ဢွင်ႈတီႈလိၼ် မႂ်ႇမီးပိူၼ်ႈၽင်သင်ၼေႃႈ၊ လိၼ်မႂ်ႇ လိၼ်ၵႅဝ်ႈ လိၼ်ထွတ်ႈ လိၼ်မျၢတ်ႈ ဢၼ်မႂ်ႇမီးပိူၼ်ႈၽင်ၵူၼ်းတၢႆသေပွၵ်ႈၼၼ်ႉ ပေႃးၵဝ်တၢႆမႃးၼႆ လုၵ်ႈၸၢႆးဢိူၺ်း ဢဝ်ၵဝ်မႃးၽင်ၵႃႈၼႆႈလႄႈၼႆ ၶိုၼ်ႈၵႂႃႇၼိူဝ်လွႆၵိတ်ႉသၵူတ်ႉၼႆ ၵႂႃႇႁၼ်ၼႂ်းႁူၺ်ႈဢွၼ်ႇဢၼ်ၼိုင်ႈ ၶႃလူင်းၵႂႃႇၼႂ်းၼၼ်ႉၼႆ ဢူႈမၼ်းၼႆႉ ၵႂႃႇမၢႆပၼ်ဢွင်ႈမၼ်းဝႃႈ၊ ၵႂႃႇမၢႆဢွင်ႈမၼ်း ပေႃးၵဝ်တၢႆၼႆ ၶၢပ်ႈတူဝ်တၢႆၵေႃႈၼႆ မႃးၽင်ၵႃႈၼႆႈ ၵႃႈၼႆႈတႄႉ မၼ်းပႆႇမီးၵူၼ်းမႃးၽင်သေပွၵ်ႈၼႆဝႃႈ။ ပေႃးဝႃႈ ၶႃလူင်းလွႆမႃး ၶိုၼ်းမႃးၺႃးၽြႃးပဵၼ်ၸဝ်ႈ၊ ၽြႃးပဵၼ်ၸဝ်ႈ သမ်ႉမႃးထၢမ် ၶႃသွင်ၵေႃႉပေႃႈလုၵ်ႈ ႁဵတ်းႁိုဝ် ပုင်ႇၼႃးသွင်ပေႃႈလုၵ်ႈ လုၵ်ႉၸိူင်ႉၼႆမႃး။ ဢေႃႈ ပေႃႈႁဝ်းၵႂႃႇႁႃဢွင်ႈတီႈၽင်တူဝ်မၼ်းဝႃႈၼႃႇ၊ ၵႂႃႇႁႃၵႃႈလႂ်။ ၵႂႃႇႁႃၼႂ်းႁူၺ်ႈၵႃႈပုၼ်ႉ တီႈႁိမ်းတၢပ်ႈလွႆၼၼ်ႉ ၵႂႃႇႁႃႁဵတ်းသင်လႃႇ။ ဢေႃႈ ယွၼ်ႉပိူဝ်ႈဝႃႈ ပေႃႈၶႃႈၼႆႉ မၼ်းပဵၼ်ၶိူဝ်းပုင်ႇၼႃးၸၼ်ႉသုင်၊ ပေႃးဝႃႈတၢႆမႃး ဢမ်ႇၶႂ်ႈၽင်သွၼ်ႉပိူၼ်ႈဝႃႈ၊ ဢမ်ႇၶႂ်ႈၺႃးပႃႇႁဵဝ်ႈၵဝ်ႇ ၵႂႃႇလိူၵ်ႈဝႆႉပၼ်တီႈမၼ်းဢဝ်ၼႆ။ ၽြႃးပဵၼ်ၸဝ်ႈၼႄၵဝ်လူး ၵႂႃႇဢဝ်ၶိုၼ်းၵႂႃႇတူၺ်းဝႃႈ။ ၽြႃးပဵၼ်ၸဝ်ႈၶိုၼ်းဢွၼ် ၶဝ်ၶိုၼ်းဢွၼ် ၽြႃးပဵၼ်ၸဝ်ႈၵႂႃႇတူၺ်း ပိူဝ်ႈဝႃႈၵႂႃႇၽႅဝ်ၵႃႈပုၼ်ႉဢဝ်ၼႆ။ ၽြႃးပဵၼ်ၸဝ်ႈ ပုင်ႇၼႃးၼႆဝႃႈ ဢွင်ႈတီႈၼႆႈ မႃးထၢင်ႇဝႃႈ ဢမ်ႇမီးၽႂ်တၢႆ ဢမ်ႇမီးၽႂ်မႃးၽင်ၼႆႁႃႉ။ ဢေႃႈ ၸႂ်ႈၶႃႈ ၸဵမ်မိူဝ်ႈမိုၼ်းသိုၼ်းၵွၼ်ႇ ပႆႇႁၼ်ၽႂ်မႃးၽင်ၵႃႈၼႆႈ။ ၽြႃးပဵၼ်ၸဝ်ႈဝႃႈ ပေႃးဢဝ်ၺၢၼ်ႇၵဝ် ၽြႃးပဵၼ်ၸဝ်ႈဝႃႈၼႆလႄႈ မႂ်းပုင်ႇၼႃး တၢႆ တၢႆႁေ သင်ဝႃႈ ၸိုဝ်ႈမႂ်းပဵၼ် လုင်းဢႅၵ်ႉၵိဝိတ်ႉသၼႆၵေႃႈ ဢၼ်မႂ်းပဵၼ်ၸိုဝ်ႈပုင်ႇၼႃးဝႃႈ ဢႅၵ်ႉၵိဝိတ်ႉသၼႆ မႂ်းမႃးတၢႆၵႃႈၼႆႈ မီး 84,000 ပွၵ်ႈယဝ်ႉဝႃႈ။ ၸိုဝ်ႈမိူၼ်ၵၼ်ၵွၼ်ႇဝႃႈၼႆ ဢၼ်ၸိုဝ်ႈမိူၼ်ၵၼ်ၼၼ်ႉ ပႆႇသွၼ်ဝႃႈ ၽြႃးပဵၼ်ၸဝ်ႈဝႃႈ။ တႄႇဝႃႈ တၢင်းတၢႆႁဝ်းၼႆႉ မၼ်းၼမ်ႁႃႉ ဢမ်ႇၼမ်ႁႃႉ။ တူဝ်ၶၼ်ႇထႃႇႁဝ်းၼႆႉ တၢႆတၢၼ်ႇလႂ်ၵေႃႈ မၼ်းဢမ်ႇဢိမ်ႇတိူၵ်ႈလႆႈသေပွၵ်ႈ။ ႁဵတ်းသင်လႄႈ တူဝ်ၶၼ်ႇထႃႇႁဝ်းၼႆႉ ႁဝ်းသမ်ႉပႆႇမေႃၸိုတ်ႇၸၢၼ်ႈမၼ်းၼႆ ၵွပ်ႈပိူဝ်ႈႁဝ်းတိုၵ်ႉမီး ၵမ်ႇမဝတ်ႉ ၵိလေႇသႃႇဝတ်ႉ ၵိလေႇသဝတ်ႉၸိူဝ်းၼၼ်ႉ ၼေႃႈ ႁဝ်းတိုၵ်ႉမီးဝိပၢၵ်ႈႁဝ်း ႁဝ်းပႆႇႁူႉၶူးလၢႆးမၼ်း ပႆႇႁူႉသင်မၼ်း ၶူးလၢႆး တႃႇတေဢွၵ်ႇမူၼ်ႉပူၼ်ႉလွတ်ႈ တၢင်းတုၵ်ႉၶ တူဝ်ၶၼ်ႇထႃႇၼႆႉၵေႃႈ ႁဝ်းဢမ်ႇႁူႉဢေႃႈ။ ပေႃးဢမ်ႇႁူႉၼႆၵေႃႈ တႃႇတေၶတ်းၸႂ်ႁႂ်ႈတူဝ်ၸဝ်ႈၵဝ်ႇ ဢွၵ်ႇမူၼ်ႉပူၼ်ႉလွတ်ႈၼႆ ၸွင်ႇသမ်ႉတေပဵၼ်လႆႈ။ ပဵၼ်လႆႈ။ ပေႃးဢမ်ႇပဵၼ်လႆႈၼႆၵေႃႈ ၸွမ်းၼင်ႇၵၢင်ၸႂ်ၶႂ်ႈပဵၼ်ၼၼ်ႉ တူဝ်ႁဝ်းၶႂ်ႈပဵၼ်သင်ၼႆၵေႃႈ ႁဵတ်းၵႂႃႇၸွမ်းၼင်ႇၵၢင်ၸႂ် သၼ်ႇတႃႉၸဝ်ႈၵဝ်ႇၼၼ်ႉ ၶႂ်ႈပဵၼ်မဵဝ်းၼၼ်ႉ ၶႂ်ႈပဵၼ်မဵဝ်းၼၼ်ႉ ၶႂ်ႈပဵၼ်သထေး ၶႂ်ႈပဵၼ်ၵူၼ်းမၢၵ်ႈၵူၼ်းမီး ၶႂ်ႈပဵၼ်ၵူၼ်းႁေႃၵႃး ၶႂ်ႈပဵၼ်ၵူၼ်းမီးလူတ်ႉမီးၵႃး ၸွမ်းၼင်ႇသၼ်ႇတႃႉၵၢင်ၸႂ် ၸႂ်လေႃးၽၼေႃႈ ၼၼ်ႉဢွၼ်ႁဝ်းၵႂႃႇ တႄႇဝႃႈ ၵူၼ်းၼႂ်းလေႃးၵၶူင်းၵၢင်ႁဝ်း ၵူၼ်းၼႂ်းမိူင်းမူႇၸေႊႁဝ်း တင်းမူတ်းတင်းသဵင်ႈ ပေႃးဝႃႈမိူင်းလႅင်းၽႃႉပၢင်ႇမႃးယဝ်ႉၼႆ ၵႂႃႇႁႃၵၢၼ်ၽႂ်ၵၢၼ်မၼ်း တွင်းၵႂၢမ်းၵႂႃႇ ၼၼ်ႉ တႃႇတေႁဵတ်းသင်ၼႆ တႃႇတေႁဵတ်းၶႃႈၶၼ်ႇထႃႇႁဝ်း တႃႇတေႁဵတ်းၶႃႈသင်ၼေႃႈ ႁဵတ်းၶႃႈၶၼ်ႇထႃႇႁဝ်း လုမ်းလႃးမၼ်းတၢၼ်ႇလႂ်ၵေႃႈ မၼ်းသမ်ႉဢမ်ႇၸွမ်းၸႂ်ႁဝ်း ၸွင်ႇၸွမ်းသေပွၵ်ႈ။ ႁဝ်းလုမ်းလႃးမၼ်းတၢၼ်ႇၼႆႉ ဢၢပ်ႇၼမ်ႉပၼ်မၼ်းတၢၼ်ႇၼႆႉ ယႃႇပေႁႂ်ႈမၼ်းထဝ်ႈ ၸွင်ႇလႆႈ၊ ယႃႇပေႁႂ်ႈမၼ်းၸဵပ်း ၸွင်ႇလႆႈ၊ ယႃႇပေႁႂ်ႈမၼ်းတၢႆၼႆၵေႃႈ ၸွင်ႇလႆႈ။ လႆႈ ႁဵတ်းႁိုဝ် လုမ်းလႃးမၼ်းၵေႃႈ မၼ်းလႆႈ။ ႁဝ်းသမ်ႉလႆႈ ႁဝ်းသမ်ႉၶႂ်ႈၶဵင်ႇတႃႉမၼ်း ဢဝ်မၼ်းၵႂႃႇလႄႈ ပေႃးၵႆႉပႆပၼ်တႄႉၼေႃႈ ၵျၢမ်းမႃးယေးလီၼႆ ဢွၼ်ၵၼ်ပႆၶိုၼ်ႈမႃးၼႂ်းလွႆတိုင်ၶမ်း ပေႃးၵၢင်ၼႂ် ၸွင်ႇပႆ ဢမ်ႇပႆ။ ပႆ ဢဝ်ၵျၢမ်းမႃးယေးၼႆၼေႃႈ ၵျၢမ်းမႃးယေးၵေႃႈ ပႆၵႂႃႇၸူးထဝ်ႈတိၵ်းတိၵ်းၵေႃႈ ၸွင်ႇၸႂ်ႈ ဢမ်ႇၸႂ်ႈ။ ၼိုင်ႈယၢင်ႈမၼ်းဝၢႆႇႁူဝ်ၵႂႃႇတၢင်းလႂ် တၢင်းထဝ်ႈ တၢင်းၸဵပ်း တၢင်းတၢႆၼႆတိၵ်းတိၵ်းဢေႃႈ။ ၽိူဝ်ႇတႃႇဝႃႈပႄႇၺႃႇပႄႇ တႃႇဝႃႈတၢင်းထဝ်ႈ တၢင်းၸဵပ်း တၢင်းတၢႆၼႆတႄႉ ၽိတ်းဢေႃႈ ၸွင်ႇတေၽိတ်း။ ၼၼ်ႉယင်းတေပဵၼ်မရၼသတိဢေႃႈ။ ဢေႃႈ ႁဝ်းၼႆႉပႆၵႂႃႇတၢင်းလႂ်ၵေႃႈ ၵႂႃႇၸူးတၢင်းထဝ်ႈ တၢင်းၸဵပ်း တၢင်းတၢႆတိၵ်းတိၵ်းဢေႃႈ။ ပႆၶိုၼ်ႈလွႆၵေႃႈယဝ်ႉ ပႆလူင်းလွႆၵေႃႈယဝ်ႉ ႁဝ်းဝၢႆႇၼႃႈၵႂႃႇတၢင်းလႂ်ၵေႃႈ ၸူးတၢင်းထဝ်ႈ တၢင်းၸဵပ်း တၢင်းတၢႆ ၸၢမ်းမႃးတိၵ်းတိၵ်း။ ၸွမ်းၼင်ႇဝႃႈ ၵၢင်ၸႂ်သၼ်ႇတႃႉႁဝ်းမီးၼၼ်ႉၼႆ တူဝ်ႁဝ်းၶႂ်ႈပဵၼ်ၼႆ ၸႂ်ႁဝ်းၶႂ်ႈပဵၼ်ၸိူင်ႉၼႆ ၵႃႇမဝတ်ႉႁဝ်းၵေႃႈမီး ၵိလေႇသဝတ်ႉႁဝ်းၵေႃႈသမ်ႉမီးၼႆ ဢမ်ႇၸွမ်းပၼ်ဢလူဝ်ႇတူဝ်ႁဝ်း ဢမ်ႇၸွမ်းပၼ်ဢလူဝ်ႇၸႂ်ႁဝ်းၼႆၵေႃႈ သမ်ႉလႆႈႁဵတ်းၼၼ် ႁႂ်ႈဢူးတိင်ႇပႃးတွႆႇၵၼ်ၵႂႃႇၼႆၵေႃႈ သမ်ႇသရႃႇၼႆႉ မၼ်းဢမ်ႇသုတ်းလႆႈသေပွၵ်ႈ၊ တူဝ်ၶၼ်ႇထႃႇႁဝ်းၼႆႉၵေႃႈ မၼ်းဢမ်ႇပုတ်းလႆႈသေပွၵ်ႈ။ ႁဝ်းမႃးတူၺ်းၼေႃႈ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈၸႂ်ၶႂ်ႈလႆႈဝႃႈ ယွၼ်ႉပိူဝ်ႈသင်ၼေႃႈ။ မိူၼ်ၼင်ႇႁဝ်းၸဝ်ႈဝႃႈၼၼ်ႉ လေႃးၽၼမ် တုၵ်ႉၶၼမ် လေႃးၽဢေႇ တုၵ်ႉၶဢေႇ ဢမ်ႇမီးလေႃးၽ ဢမ်ႇမီးတုၵ်ႉၶယဝ်ႉၼေႃႈ ၼႆၸိူင်ႉၼၼ်။ ၸႂ်ၶႂ်ႈလႆႈဢဝ်ၼေႃႈ ၼိုင်ႈဢၼ်ၼႆႉ ဢဝ်ၼၼ်ႉတေပဵၼ်ငဝ်ႈမၼ်းၼႆႉ ၶၢမ်ႇယၢပ်ႇၽိူဝ်ႇလႆႈၶႆႈယွႆႈ ၼေႃႈ တူမ်ႈလိူဝ်သေဝႃႈ ပုၵ်ႉၵူဝ်ႇဢၼ်ပဵၼ် ၽဝၸၢတ်ႈၵမ်းလိုၼ်းသုတ်း ၼၼ်ႉ ၵႂၢမ်းပႃႇလိဝႃႈ ဢၼ်တိမၽဝ။ ၽဝၼေႃႈ ဢၼ်တိမၽဝၼႆႉ ၽဝၵမ်းလိုၼ်းသုတ်းၵေႃႈ ပေႃးတိုၵ်ႉမီးဝူတ်ႈ ဝၢတ်ႈဝၼ်းလင်ၼႆႉ ယင်းတိုၵ်ႉလႆႈၵႂႃႇၸွမ်းၵၢင်ၸႂ် တၼ်ႁႃၵိလေႇသႃႇ ၵိလေႇသဝူတ်ႈၼႆႉ တိုၵ်ႉမႃးၸွမ်းတွပ်ႇပၼ်ၼႃႇ။ ႁဝ်းမႃးတူၺ်း မိူၼ်ၸိူင်ႉၼင်ႇၸၢႆး ဢေႇၵသေႇၼၼႆႉၼေႃႈ ဢေႃးၵသေႇၼၼႆႉ မၼ်းပဵၼ်လုၵ်ႈၸၢႆးသထေး ယူႇတီႈမိူင်းရႃႇၸၵျူဝ်ႇၼႆႉ ၶဝ်ၵေႃႈမၢၵ်ႈမီးလီပဵၼ် မီးလုၵ်ႈၸၢႆးလဵဝ်ၵူၺ်းဝႃႈ မီးၼမ်ၼမ်ႁႃႉ ၵေႃႉလဵဝ်ၵူၺ်းႁႃႉ လုၵ်ႈၸၢႆးဢွၼ်ႇၵေႃႉလဵဝ်ၵူၺ်း။ ပေႃႈမႄႈမၼ်းၵေႃႈႁၵ်ႉမၼ်း မၼ်းတေၵႂႃႇလႂ်ၵေႃႈ ပိူၼ်ႈၵေႃႈၸွမ်းသူင်ႇၸွမ်းပၼ်ၼႆ ၽႃႇတိၼ်ၼႆႉ မၼ်းတွၼ်ႉတမ်းၼိူဝ်လိၼ်သေပွၵ်ႈၼေႃႈ ပိူၼ်ႈဢဝ်သိူဝ်ႇပၼ် ဢဝ်ၶႅပ်းတိၼ်ၼၼ်ႉမႃးတိုဝ်းပၼ် ဢဝ်ဝေႃးဢၼ်ႁၢမ်ႁႂ်ႈၵႂႃႇလႄႇ ႁဵတ်းၼႆ ပဵၼ်လုၵ်ႈၸၢႆးသထေး ထိုင်ၼႂ်းဢႃႇယုမၼ်းၸၢႆး လႆႈမႃး 16 17 18 တီႈမိူင်းရႃႇၸၵျူဝ်ႇၶဝ်ၼၼ်ႉ သမ်ႉမီးၸုမ်းၸၢင်ႈၵႃႈၸုမ်းၼိုင်ႈ သမ်ႉမႃးၵႃႈဝႃႈ မေႃၸၢင်ႈၵႃႈၸုမ်းၼိုင်ႈမႃး ၶဝ်ၼႆႉၵေႃႈ ၸုမ်းယႂ်ႇ ၸိုဝ်ႈသဵင်ယႂ်ႇၼႃႇဝႃႈ ၼႂ်းမိူင်းမႃႇၵတတိူင်း သၵ်ႉၵတိူင်း ၵေႃးသလတိူင်း ၶဝ်ၸိူဝ်းၼႆႉ ၸိုဝ်ႈသဵင်ယႂ်ႇၼႃႇ။ မူႇၸုမ်းၶဝ်ၼၼ်ႉ ၵူၼ်းၵႃႈၼႆႉ မီးၵႃႈႁိုဝ်ၼႆ မီး 500 ၵေႃႉဝႃႈ။ မီးလၢႆၵေႃႉ။ ၸွင်ႇၸုမ်းယႂ်ႇႁႃႉ ဢမ်ႇၸုမ်းယႂ်ႇႁႃႉ။ ယင်းၼမ်ႁေ ယေႃးၵီႇႁဝ်း လွႆတိူင်ၶမ်း ၸိုဝ်ႈလႃႇ။ ၼႆႉမီးပဵၼ် 500 ဝႃႈ ၸဵမ်လုၵ်ႈၸၢင်ႈမၼ်း ၸဵမ်ပေႃႈလဵင်ႉလူင်မၼ်း ၸဵမ်ၵူၼ်းၵႃႈ ၸၢႆးငဝ်းၼၢင်းငဝ်းၶဝ် မႄႈၸၢင်ႈၵႃႈ ပေႃႈၸၢင်ႈၵႃႈၶဝ် ၸိူဝ်းၼႆႉ မီးပဵၼ် 500 ၵႂႃႇတင်းလၢႆ ၵေႃႈၵႂႃႇၵႃႈၼႆႉ ၵိုၼ်းဝႃႈ ၵိုၼ်းဝႃႈ ၵွပ်ႈပိူဝ်ႈၶဝ်ငဝ်းၶဝ်ယႂ်ႇၼႃႇ ၶုၼ်ႁေႃၶမ်း ပိမ်ႇပိသႃႇရၽိတ်ႈ မွၵ်ႇႁႂ်ႈၶဝ်မႃးၵႃႈၼႆႉ ၼႂ်းမိူင်းရႃႇၸၵျူဝ်ႇ ၵူၼ်းၼႆႉၵေႃႈ ဢွၼ်ၵၼ်ၼႆႉၵေႃႈ တူၺ်းပွႆး တူၺ်းပွႆး တူၺ်းလမ်း ၼႆဝႃႈ ၵႂၢမ်းတႆးဝႃႈ တူၺ်းသင်ၵေႃႈ တူၺ်းပွႆး တူၺ်းပွႆးလၢႆလၢႆၵေႃႈ ဢမ်ႇၸႂ်ႈ သမ်ႉပႃးထႅင်ႈ တူၺ်းလမ်း သမ်ႉပႃးႁၢင်ႈထႅင်ႈ မိူၼ်ၸိူင်ႉယေႃးၵီႇၶဝ်မႃးတူၺ်းပွႆးၼႆႉ တူၺ်းပွႆးလၢႆလၢႆ ဢမ်ႇၸႂ်ႈလူင် တူၺ်းလမ်း သမ်ႉတူၺ်းႁၢင်ႈထႅင်ႈ တူၺ်းလမ်းဢႃႈ။ ၸၢႆးဢေႃးၵသေႇၼၼႆႉၵေႃႈ မႃးတူၺ်းပွႆး ဢလူဝ်း ၼႆႉ မၼ်းသမ်ႉတူၺ်းလမ်း တူၺ်းပွႆးယဝ်ႉ သမ်ႉပဵၼ်ႁၢင်ႈၼႆ တူၺ်းလမ်းဢႃႈ သမ်ႉလမ်းၵႂႃႇႁၼ်ၽႂ်ၼႆ ၵႂႃႇႁၼ် ၼၢင်းမႄႈၸၢင်ႈၵႃႈဢွၼ်ႇၵေႃႉ ဢတုလၵႃႇလီႇ ဝႃႈၸိုဝ်ႈမၼ်းၼၢင်း ဝႃႈႁိုဝ်ၵေႃႈ ၵႃႇလီႇၼႆႉ ပွင်ႇဝႃႈပဵၼ်ၼၢင်းယိင်းသၢဝ် ဢတုလၼႆႉ ပွင်ႇဝႃႈ မၼ်းယင်းႁၢင်ႈလီၼႃႇ ႁႂ်ႈမီးၵေႃႉမႃးတႅၵ်ႈမၼ်းဝႃႈ ၼႂ်းၸၢတ်ႈၶဝ်ၼၼ်ႉ ႁၢင်ႈလီသေပိူၼ်ႈဝႃႈ ၼေႃႈ ႁၢင်ႈလီသေပိူၼ်ႈၼႆႉ သမ်ႉၵႃႈၵေႃႈၶႅမ်ႉၼႃႇဝႃႈ မေႃၵႃႈၼႃႇ မၼ်းသမ်ႉ ၼၢင်းယိင်းဢွၼ်ႇ ဢတုလၵႃႇလီႇၼႆႉ သမ်ႉပဵၼ်ၽႂ်ၼႆ သမ်ႉပဵၼ်လုၵ်ႈသၢဝ် ႁူဝ်ၸၢတ်ႈၶဝ်ၼႆႉဝႃႈ ၼေႃႈ သမ်ႉပဵၼ်လုၵ်ႈသၢဝ်ႁူဝ်ၸၢတ်ႈၼႆႉ သမ်ႉႁၢင်ႈလီ သမ်ႉမေႃၵႃႈ သမ်ႉၵႃႈဢူၼ်ႈ ၵႃႈဢူၼ်ႈၼႆႉ ဢမ်ႇဝႃႈၵၼ်ၼေႃႈ သမ်ႉမေႃၵႃႈ ႁဝ်းဝႃႈၼႆလႄႈၼေႃႈ ၵမ်းၵူႈၵႂၢမ်းမႃးႁၢင်ႈၸႃႉၵၼ်ၼႃႇ သမ်ႉၵႃႈၵေႃႈၶႅမ်ႉၼႃႇ မေႃၵႃႈၼႃႇ ၸိုဝ်ႈသဵင်ၵေႃႈယႂ်ႇၼႃႇ ပေႃးမၼ်းၼၢင်းမႃးၵႃႈၼႆ ၵူၼ်းၼႆႉ သမ်ႉပေႃးဢႃႈပၢၵ်ႇဢႃႈသူပ်းပႆ သမ်ႉပေႃးလိုမ်းၽႅပ်ႉတႃဝႃႈ ၼေႃႈ မၼ်းႁၢင်ႈလီတၢၼ်ႇၼၼ်ႉ တၢင်းၵႃႈမၼ်းၵေႃႈၶႅမ်ႉၼႃႇဝႃႈ ႁဝ်းတူၺ်း ၵလႃးၵႃႈလူး ၸွင်ႇၶဝ်မေႃၵႃႈ မေႃၵႃႈ မိူၼ်ၸိူင်ႉယေႃးၵီႇၶဝ်ယူႇၵႃႈႁိူၼ်း ၸိူဝ်းဢၼ်မီးမေႃႈၶၢင်ၼၼ်ႉ ပိူၼ်ႈၼဵၵ်းၵွၼ်ႇထူင်ၼၼ်ႉၼေႃႈ ၵိုၵ်းၵၵ်း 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 ၼဵၵ်းလူင်းၵႂႃႇ လႅင်းယဝ်ႉလႅင်း မၼ်းပႆႇပဵၼ်ႁၢင်ႈ လႅင်းလႅင်း ပေႃးတႅင်းၼႆႉ ၵႂႃႇၺႃးၵလႃးၵႃႈ ႁၼ်ၶျႃႉ ႁၼ်ၶျႃႉၼႆ လႆႈၵိုတ်းပႆႇယဝ်ႉ တူၺ်းၵလႃးၵႃႈ ၸွင်ႇၸႂ်ႈဢမ်ႇၸႂ်ႈ ပႃးၸဵမ်ၸဝ်ႈသုၶမ်း ဝႃႈၼၼ်ၼႃႇ။ ၵလႃးၼႆႉ သမ်ႉမေႃၵႃႈၼႆႉ မၼ်းၼၢင်းၵေႃႈ သမ်ႉၵႃႈႁၢင်ႈလီၼႆ ၸၢႆးမၢဝ်ႇဢုၵ်ႉၵသေႇၼ လုၵ်ႈၸၢႆးသထေးၼႆႉ သမ်ႉၵႂႃႇႁႃၼႆ ဢလူဝ်း ၼၢင်းယိင်းဢွၼ်ႇ လုၵ်ႈယိင်းႁူဝ်ၸၢတ်ႈၶဝ်ၼႆႉ ဢေႃႈ ၼၢင်းယိင်းဢတုလၵႃႇလီႇၼႆႉ ၸင်ႇပေႉမႃးႁၢင်ႈလီ ၸင်ႇပေႉမႃးထုၵ်ႇတႃထုၵ်ႇၸႂ်ၼႆ မိူဝ်ႈၸဝ်ႉတႄႉ တူၺ်းပွႆး တူၺ်းသင်ၵေႃႈ ၵမ်းၼႆႉ သမ်ႉၶိုၼ်းသိုပ်ႇတူၺ်းသင်တႄႉ တူၺ်းလမ်း ၵႂႃႇတူၺ်း လၢႆၶမ်ႈလၢႆၶမ်ႈ ၵႂႃႇတူၺ်းပွႆးႁေ မွင်းပႂ်ႉၼၢင်းဢတုလၵႃႇလီႇ တေမႃးၵႃႈၼႆဝႃႈ ဢလူဝ်း ပေႃးၼၢင်းၼၼ်ႉမႃးၵႃႈႁေ မဵဝ်းမႄႈၸၢင်ႈၵႃႈၼၼ်ႉ ၼႃႈၶဝ်ၼႆႉ ၶဝ်ယုမ်ႉတေႃႇၵူႈၵေႃႉ ၸွင်ႇၸႂ်ႈဢမ်ႇၸႂ်ႈ။ ဢလူဝ်း ပရိသတ်ႈပီႈၸၢႆးၶဝ် ၸိုဝ်ႈမႃးပွႆးသင်သင်ၼႆ ႁွင်ႉၼႆၵေႃႈ ၵူၼ်းၸၢႆးယူႇၵႃႈတႂ်ႈၼႆႉ ဝႃႈ ဝႃႈၼႆ ပိူၼ်ႈဝႃႈၵေႃႉလႂ်ၵေႃႈဢမ်ႇႁူႉ ပိူၼ်ႈမႃးပႅတ်ႉ ႁဵတ်းႁိုဝ်ၸွႆႈ ႁဵတ်းႁိုဝ်ဝႃႈၵေႃႈဢမ်ႇႁူႉ မၼ်းပဵၼ်ၵၢၼ်လဵင်ႉတွင်ႉၶဝ်ၼႃႇ ပေႃးဝႃႈၶဝ်မႃးယွင်ႈၵူၼ်းၸၢႆးၵႃႈတႂ်ႈၼႆႉ ၵူၺ်းၵႃႈဢမ်ႇၶိုၼ်ႈႁႂ်ႈၵေႃႉ ၵူၼ်းၸၢႆးတူဝ်ၼႆႉၼႃႇ။ ႁဵတ်းၼႆ ပေႃးပဵၼ်ပေႃႈၸၢင်ႈၵႃႈမႃးၵေႃႈ မႃးယွင်ႈၼၢင်းယိင်းၸိူဝ်းတူၺ်းပွႆးၼႆႉ ႁဵတ်းၼႆ ၵူၼ်းၼႆႉၵေႃႈ တူပ်းမိုဝ်းပၼ်ႁႅင်း ၸၢႆးဢုၵ်ႉၵသေႇၼၼႆႉၵေႃႈ ၵႂႃႇတူၺ်း မၼ်းသမ်ႉပဵၼ်လုၵ်ႈၸၢႆးသထေး တူၺ်းပွႆးယဝ်ႉတူၺ်းလၢမ်းၼႆ ၶဝ်သမ်ႉမီးငိုၼ်းၼႆ ၵႂႃႇသိုဝ်ႉဢဝ်တီႈယူႇၸမ်ၸမ် လႆႈတူၺ်းၽၢႆႇၼႃႈပိူၼ်ႈ။ ပေႃးႁဵတ်းၼၼ်ၵေႃႈ မၼ်းတူၺ်းၼၢင်းဢတုလၵႃႇလီၼႆႉ ဢလူဝ်း ႁဵတ်းႁိုဝ်တူၺ်းၵေႃႈႁၢင်ႈလီ မၼ်းၼၢင်းဝၢႆႇၵႂႃႇတၢင်းလႂ်ၵေႃႈလီ တူၺ်းဝၢႆႇၵႂႃႇတၢင်းလႂ်ၵေႃႈၶႅမ်ႉလႅပ်ႈ ႁဵတ်းႁိုဝ်ၵႃႈၵေႃႈၵျႃႉ ႁဵတ်းႁိုဝ်ဝၢႆႇၵေႃႈလီ ႁဵတ်းႁိုဝ်ယုမ်ႉၵေႃႈ ႁဵတ်းႁိုဝ်လၢတ်ႈၵေႃႈ ပဵၼ်မႃးထုၵ်ႇၸႂ်ထုၵ်ႇတႃၼႆ ၽႅဝ်မႃးမိူဝ်းႁိူၼ်းၼႆႉ မႃးၶဝ်ႈၼႂ်းလုၵ်ႈၼႂ်းၶၢၼ်းမၼ်းဢေႃႈ ငဝ်ၸုၼ်ႉၸုၼ်ႉပႅတ်ႈဝႃႈ။ ထိုင်တီႈပေႃႈမႃးထၢမ်မၼ်း မႄႈမႃးထၢမ်မၼ်း ၼႂ်းလုၵ်ႈႁွင်ႇၼႂ်းၼွၼ်း ၼႂ်းလုၵ်ႈႁွင်ႇလုၵ်ႈၼွၼ်း ႁဵတ်းသင် ဢီႈၸၢႆးဢုၵ်ႉၵသေႇၼ မႂ်းၸၢႆးမၼ်းယူႇလီႁႃႉၼႆ။ ဢေႃႈ တူဝ်တႄႉယူႇလီယူႇဝႃႈ။ ဢီႈသင်ယူႇလီ ဢီႈသင်မႃးသမ်ႉယူႇလီလႃႇ ၸႂ်မၼ်းယူႇလီၼႆဝႃႈ။ ၸႂ်ၸွင်ႇယူႇလီ ၸႂ်လေႃးၽမၼ်း တၼ်ႁႃမၼ်း ၵႂႃႇၸပ်းပဵၼ်ၼၢင်းဢတုလၵႃႇလီၼႆႉ တၢင်းႁၵ်ႉၼမ် မႆႈၸႂ်ၼမ် ၸွင်ႇမႆႈမႆႈ ၵိၼ်ၵေႃႈဢမ်ႇဝၢၼ် ၼွၼ်းၵေႃႈဢမ်ႇလပ်း ႁဵတ်းၼၼ်ဝႃႈ။ ႁဵတ်းၼႆ ပိူၼ်ႈသိုပ်ႇၵႃႈပွႆးၵေႃႈ မၼ်းၵေႃႈတူၺ်းဢဝ် ၸႂ်ၸပ်းၼၢင်းဢတုလၵႃႇလီၼႆႉ မၼ်းၼွၼ်းထၢင်ႇပႅတ်ႈလႄႈ ပေႃႈမႄႈၵေႃႈၶျေႃး မၼ်းၵေႃႈထၢမ်မၼ်းၸႂ် ပဵၼ်သင်လၢတ်ႈလူးဢႃႈၼႆၼေႃႈ။ ၼႆႉၼႆႉ ၽႂ်ၵိၼ်ထုၼ်ႈၵေႃႈ တွင်ႉမၼ်းၶူၼ်ႉ ပေႃးဢမ်ႇလၢတ်ႈ ပေႃးဢမ်ႇတူၼ်ႈၼႄၵၼ်ၵေႃႈ မၼ်းဢမ်ႇႁူႉလႄႈ။ ၸၢႆးၶႂ်ႈပဵၼ်သင် ဢႅဝ်ၶႂ်ႈပဵၼ်သင် ၵၢင်ၸႂ်ၼႆဝႃႈ။ ၶႂ်ႈလႆႈၼၢင်းယိင်းဢတုလၵႃႇလီၼႆႉ ၼႆဝႃႈ။ ပေႃႈၶဝ်ၵေႃႈဝႃႈ ၸၢင်ႈပဵၼ်သင် လုၵ်ႈၸၢႆးၵေႃႈပဵၼ်မၢဝ်ႇဢေႃႈလူး၊ ထိုင်ၶိင်ႇမွၵ်ႇၵေႃႈမွၵ်ႇ ထိုင်ၶိင်ႇမၢၵ်ႇၵေႃႈမၢၵ်ႇၵႂႃႇ ႁဝ်းပဵၼ်သထေးလူင် ၸၢင်ႈပဵၼ်သင်ၼႆဝႃႈ။ ၵႂႃႇထၢမ်မၼ်းၵႂႃႇၼႆ။ ပေႃႈၶဝ်ၼႆႉ ဢဝ်ငိုၼ်း 2000 ၸႂ်ႉတပႄးမၼ်းၵႂႃႇ၊ ငိုၼ်း 2000 ၵူႈပွၵ်ႈၼႆႉ မၼ်းၵႃႈၶၼ်ယႂ်ႇၼႆၼေႃႈ။ ဝႃႈၵႂႃႇပၼ်တီႈၵေႇႁူဝ်ၸၢတ်ႈၼၼ်ႉၼႆႉ ႁဵတ်းသင်သူယူႇတၢင်းလႂ်။ ႁဝ်းပဵၼ်သထေးမိူင်းရႃႇၸၵျူဝ်ႇၼႆႉ ယၢမ်းလဵဝ်ၼႆႉ လုၵ်ႈၸၢႆးသထေးႁဝ်းၵေႃႉၼိုင်ႈ မႃးတူၺ်းၸၢတ်ႈသႅင်းသူဢေႃႈၼေႃႈ။ မႃးႁၼ်လုၵ်ႈယိင်းႁူဝ်ၸၢတ်ႈႁဝ်း ဢတုလၵႃႇလီၼႆႉ မၼ်းၸႂ်ၸပ်းဢၼ်ၼႆႉၼႆႉ မိူဝ်းယူႇၵႃႈႁိူၼ်းၼႆႉ ဢမ်ႇၵိၼ်ၶဝ်ႈ 7 ဝၼ်းဢေႃႈၼႆဝႃႈ။ ပေႃးဢမ်ႇလႆႈၼၢင်းယိင်းဢွၼ်ႇၵေႃႉၼႆႉ မၼ်းတေတၢႆဢေႃႈဝႃႈၼႆ။ တၢင်းႁၵ်ႉၼမ်ၼႆ မႆႈၸႂ်ၸွင်ႇၼမ်ဢမ်ႇၼမ်။ တၢင်းႁၵ်ႉၼမ် မႆႈၸႂ်ၼမ်ၼႆၵေႃႈမႆႈ ဝႃႈၼၼ်ၼႆၵေႃႈ ပေႃႈမၼ်းၼႆႉၵေႃႈဝႃႈ ၵေႃႈပဵၼ်ပေႃႈၼၢင်းဢတုလၵႃႇလီၵေႃႉၼႆႉ ၸင်ႇဝႃႈ ၼႆ ၵႂႃႇထၢမ်တူၺ်းၵၢင်ၸႂ်လုၵ်ႈယိင်းမၼ်းဝႃႈ ပဵၼ်ႁိုဝ်လုၵ်ႈယိင်း ၵပ်းၵၢႆႇလႆႈၸိူင်ႉၼႆတႄႉ ႁဝ်းပေႃႈၵေႃႈဢမ်ႇမီးတၢင်းႁၢမ်ႈသီး မိူဝ်းၼၢင်းၵေႃႈ ပဵၼ်သၢဝ်မႃးယဝ်ႉ ၵိုင်ႇလီတႄႇၼႃႈႁေႃတေႃႇႁိူၼ်းယဝ်ႉၼႆဝႃႈ။ ယၢမ်းလဵဝ် လုၵ်ႈၸၢႆးသထေးၵေႃႈ မႃးၶႂ်ႈလႆႈမိူဝ်းၼၢင်းဝႃႈၼႆ ပဵၼ်ၵေႃႉလႂ်ၼႆဝႃႈ။ ၶဝ်ၵေႃႈမႃးလၢတ်ႈၼႆ ၼႆႉပဵၼ်ၵေႃႉၵႆႉမႃးၼင်ႈတၢင်းၼႃႈၼၼ်ႉၼႆ ယုၵ်ႉမိုဝ်းၼႄမႃးသေႇသေႇၼၼ်ႉၼႃႇၼႆဝႃႈ။ မၼ်းၼၢင်းၵေႃႈ သမ်ႉၸႂ်ၸပ်းဝႃႈ ၼႂ်းၵႃႈၵူၼ်းတင်းၼမ်ၼၼ်ႉ မၼ်းၼၢင်းၵေႃႈ သမ်ႉၵႂႃႇၸႂ်ၸပ်း ဢုၵ်ႉၵသေႇၼၼႆႉ ၵေႃႉလဵဝ်ဝႃႈ ၼေႃႈ။ မၢၵ်ႇတႃၵူၼ်းၼၼ်ႉၼႆႉ မီးတင်းၼမ်သေတႃႉၵေႃႈ မၢၵ်ႇတႃသွင်ႁူၺ်ႇသွင်ႁူၺ်ႇ ဝူတ်ႉတေႃႇၵၼ်ၼၼ်ႉတႄႉ မၼ်းၼဵဝ်ၵျႃႉဝႃႈၼႆ ၸွင်ႇၸႂ်ႈဢမ်ႇၸႂ်ႈ။ ၵမ်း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  သၢႆႁႃၸူးၵၼ်တိၵ်းတိၵ်းဝႃႈ။ ႁဵတ်းၼၼ်ၼႆ ၶႃသွင်ၵေႃႉၼႆႉၵေႃႈ ၼၢင်းယိင်းဢွၼ်ႇၵေႃႉၼႆႉၵေႃႈဝႃႈ ၼႆ ပေႃႈဢိူၺ်း ၼႆ ၶႃၼၢင်းၵေႃႈ လၵ်ႉလွင်ႈႁၵ်ႉမၼ်းၼၢင်းယူႇ လၢတ်ႈသိုဝ်ႈသိုဝ်ႈ ဢမ်ႇလႅၼ်ၼႆဝႃႈ မၼ်းဢွၵ်ႇမႃးၼႂ်းဢူၵ်းၼႂ်းၸႂ်ၼႆ။ ပေႃႈၶဝ်ၼႆႉၸင်ႇဝႃႈ လုၵ်ႈယိင်းဢိူၺ်း ပေႃးပဵၼ်ၸိူင်ႉၼႆတႄႉ မဵဝ်းၽူႈယိင်းဢၼ်ဝႃႈၼၼ်ႉ သမ်ႉတေလႆႈၸွမ်းၽၢႆႇလင်ၵူၼ်းၸၢႆး တေလႆႈၸွမ်းၽၢႆႇလင်ၽႂ် တေလႆႈၸွမ်းၵႂႃႇၽၢႆႇလင်ၸဝ်ႈၽူဝ်မႂ်း။ ပေႃးႁဝ်းတႄႇတင်ႈၸၢတ်ႈသႅင်းမႃးၼႆၼႆႉ ၸၢတ်ႈသႅင်းႁဝ်းၸိုဝ်ႈသဵင်ယႂ်ႇမႃးၼႆႉ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈလုၵ်ႈယိင်းဢေႃႈ။ ၵွပ်ႈပိူဝ်ႈလုၵ်ႈယိင်းၵေႃႈႁၢင်ႈလီ မေႃၵေႃႈမေႃၵႃႈ ၼေႃႈ မေႃႁူၺ်းပိူၼ်ႈၼႆ ပိူၼ်ႈၵေႃႈမႃးတူၺ်း ႁႄႉၸၢတ်ႈသႅင်းႁဝ်းၼႆႉ ၸိုဝ်ႈသဵင်ယႂ်ႇၵွပ်ႈလုၵ်ႈယိင်းၵူၺ်း။ သင်ဝႃႈလုၵ်ႈယိင်းသမ်ႉဢွၵ်ႇၸၢတ်ႈသႅင်းႁဝ်းၼႆႉၵႂႃႇၼႆတႄႉ ဢေႃႈ ၸၢတ်ႈသႅင်းႁဝ်းၼႆႉ တေလူႉလႅဝ်။ ၵေႃႉပဵၼ်ပေႃႈတႄႉ ဢမ်ႇၶႂ်ႈၽွမ်ႉၼႆဝႃႈ။ ပေႃႈၸွင်ႇၶႂ်ႈၽွမ်ႉ၊ ၵေႃႉပဵၼ်ပေႃႈတႄႉ ဢမ်ႇၶႂ်ႈၽွမ်ႉၼႆ။ ၵမ်းၼႆႉ ၽၢႆႇသထေးၼႆႉ ၸင်ႇဝႃႈ တေလႆႈႁဵတ်းႁိုဝ်လႃႇ ပေႃးၼၼ် ၸၢတ်ႈသႅင်းသူၵေႃႈ ယႃႇပေႁႂ်ႈမၼ်းလႅဝ်။ ၶႃသွင်ၵေႃႉၵေႃႈ ႁႂ်ႈပေႃးလႆႈၵၼ် ႁဝ်းတေလႆႈႁဵတ်းႁိုဝ်။ ၶိင်းၵေႇႁူဝ်ၸၢတ်ႈၼႆႉ ၸင်ႇဝႃႈ ပေႃးပဵၼ်ၼႆတႄႉၵေႃႈ လုၵ်ႈၸၢႆးသူၼၼ်ႉ မၼ်းၵေႃႈႁၵ်ႉလုၵ်ႈယိင်းႁဝ်း၊ လုၵ်ႈယိင်းႁဝ်းၵေႃႈ သမ်ႉၶႂ်ႈလႆႈမၼ်း၊ ၸၢတ်ႈသႅင်းႁဝ်းၵေႃႈ ဢမ်ႇၶႂ်ႈႁႂ်ႈလူႉ၊ ႁႂ်ႈလုၵ်ႈယိင်းႁဝ်းၵေႃႈ ၶိုၼ်ႈပႂ်ႉလႆႈ ႁဝ်းဢမ်ႇပၼ် ၼႆဝႃႈ။ သူလူဝ်ႇမႃးၶိုၼ်ႈၶူၺ် ၼႆဝႃႈ ၵေႃႈမႄႈ။ လီဢေႃႈ ၼႆဝႃႈ။ ဢၢႆႈဢွၼ်ႇၵေႃႉၼႆႉၵေႃႈဝႃႈ မႄႈၶဝ်ၵေႃႈ မႃးၸွမ်းမၼ်း ယႃႇပေၵႂႃႇၸွမ်းပိူၼ်ႈဢေႃႈ၊ ႁဝ်းၵေႃႈမီးလုၵ်ႈၸၢႆးလဵဝ်ၵူၺ်း ၼႆ။ ပေႃးၵပ်းၵၢႆႇလႆႈၸိုင် ၵၢၼ်မဵဝ်းၼႆႉၼႆ တၢင်းႁၵ်ႉၼႆႉၼႆ ဢမ်ႇၵႂႃႇၸွမ်းၼႆ ၸွင်ႇလႆႈယဵၼ်လႆႈ၊ ဢမ်ႇယဵၼ်လႆႈ။ ၶၢမ်ႇၽၢတ်ႇဢူႈမႄႈၵေႃႈ မၼ်းၵေႃႈၵႂႃႇၸွမ်းမၼ်းၵေႃႈမႄႈ။ ၵွပ်ႈဝႃႈမၼ်းၵႂႃႇၼႆ မၼ်းၸၢႆး သမ်ႉပဵၼ်လုၵ်ႈၸၢႆးသထေး သမ်ႉမေႃၵၢၼ်သင်၊ ၸွင်ႇမေႃၵၢၼ်သင်၊ မၼ်းမေႃႁဵတ်းၵၢၼ်သင်သေမဵဝ်းဝႃႈ။ ပေႃးႁဵတ်းၼၼ်ၼႆၵေႃႈ ပိူၼ်ႈၶၢႆႉၸၢတ်ႈသႅင်ႈၼႆႉ ၵႂႃႇၵႃႈတီႈၼိုင်ႈယဝ်ႉ 10 ဝၼ်း 7 ဝၼ်း 3-4 ၶိုၼ်း ပိူၼ်ႈၵႂႃႇၵႃႈၼႆ မၼ်းၵေႃႈၵႂႃႇၸွမ်း။ ဢေႃႈ မၼ်းၵေႃႈၸႂ်ၸွမ်းၼၢင်းဢတုလၵႃႇလီႇၼႆႉၶႃႈယူႇ ႁွမ်းၸွမ်းၵၼ်ၼႆၵႂႃႇၼႆ။ ၵမ်းၼႆႉ မၼ်းၸၢႆးသမ်ႉမေႃၵၢၼ်သင်၊ ၶိင်းပူႇၼၢႆးၶဝ်သမ်ႉဝႃႈ ဢိူဝ်ႈ မႂ်းၵေႃႈၵုမ်ႇတူၺ်းၼႆၵေႃႈ ဢမ်ႇလႆႈလႄႈ၊ ၵၢၼ်ဢူႈၵေႃႈပဵၼ်ၵၢၼ်လုၵ်ႈ ၵၢၼ်လုၵ်ႈၵေႃႈပဵၼ်ၵၢၼ်ဢူႈ၊ မႂ်းမေႃသင်ၵေႃႈၸွႆႈၼၼ်ႉလႄႈ ၼႆဝႃႈ။ မၼ်းသမ်ႉမေႃသင်ႁေမဵဝ်း၊ ၸႂ်မၼ်းၵႃႈၵေႃႈမၼ်းမေႃ၊ ၸႂ်ႁႆႈပုင်ႇတွင်ႇမွင်းသႅင်ၵေႃႈမၼ်းမေႃ။ ဢိူဝ်ႈ မၼ်းသမ်ႉလႆႈႁဵတ်းသင်လႄႈ လႆႈတေႃႉၶူဝ်းဝႃႈ၊ လႆႈသင်ၵေႃႈ တေႃႉတိုၵ်းမဵင်းၸိူဝ်းၼၼ်ႉၼႆႉ တိုၵ်းသိၼ်မဵင်းၼၼ်ႉၵေႃႈ မၼ်းၵေႃႈလႆႈယွင်ႈဝႃႈၼႆ။ ဢိူဝ်ႈ ပေႃးႁၵ်းမႃးလႆႈၵေႃႈ ဢမ်ႇၸၢင်ႈဝႃႈ မၼ်းၵေႃႈယွင်ႈၼႆၵေႃႈမႆႈ ဢဝ်ၵႂႃႇတိင်ႇတိင်ႇ ၵႂႃႇတေႃႉႁႄႉၼၼ်ႉ ၵႂႃႇမႄးႁၢင်ႈလေႃႉႁႄႉ ၵႂႃႇလဵင်ႉဝူဝ်းႁႄႉၼႆဝႃႈၼႆၼေႃႈ၊ ၵႂႃႇလဵင်ႉဝူဝ်းႁႄႉ ၵႂႃႇႁၢင်ႈလေႃႉႁႄႉသင်ႁႄႉ။ တူၺ်းဢီႈၼိုင်ႈမႅင်းၼၼ်ႉၼႃႇ လိုပ်ႈဢွၵ်ႇၼႃႇ။ ပေႃးဝႃႈႁဵတ်းၼၼ်ၼႆၵေႃႈ မၼ်းၼၢင်းၵေႃႈ သမ်ႉ ယူႇမိူဝ်ႈၼၼ်ႉမႃး သမ်ႉမီးမႃး လုၵ်ႈၸၢႆးဢွၼ်ႇၵေႃႉၼိုင်ႈ ဝႃႈၵမ်းၼႆႉ။ မီးမႃးလုၵ်ႈၸၢႆးဢွၼ်ႇလၢႆၵေႃႉ၊ မီးမႃးလုၵ်ႈၸၢႆးဢွၼ်ႇၵေႃႉၼိုင်ႈ ၵမ်းၼႆႉ။ မိူဝ်ႈၸဝ်ႉတႄႉၵေႃႈ ၶဝ်ႁၵ်ႉၵၼ်ဢေႃႈ။ ၵူၺ်းၵႃႈ ပေႃးယူႇၸမ်ၼႆ ၸိူင်ႉၼင်ႇၵႂၢမ်းတႆးႁဝ်းဝႃႈ ယူႇၵႆႁွမ်ႁိူဝ်ႇ၊ ပေႃးယူႇၵႆၼႆ ပဵၼ်သင်၊ ႁွမ်ႁိူဝ်ႇ။ ပေႃးယူႇၸမ်ၼႆ သမ်ႉၸၢင်ႈမိူဝ်ႇ ဝႃႈၼႆ။ ပေႃးယူႇၸမ် သမ်ႉပဵၼ်သင်၊ ပေႃးယူႇၸမ်ၼႆ သမ်ႉၸၢင်ႈမိူဝ်ႇဝႃႈ။ ယူႇၵႆႁွမ်ႁိူဝ်ႇ ယူႇၸမ်ၸၢင်ႈမိူဝ်ႇ ၵေႃႈပဵၼ် ၼၢင်းယိင်း ဢတုလၵႃႇလီႇၼႆႉၵေႃႈ သမ်ႉမိူဝ်ႇ လုၵ်ႈၸၢႆးသထေးၼႆႉ မေႃၵၢၼ်သင်လႄႈၼႆၼႆႉ သမ်ႉမီးမႃးလုၵ်ႈဢွၼ်ႇၵေႃႉ ၽိူဝ်ႇဝႃႈၼၼ်ၼေႃႈၼႆ မၼ်းသမ်ႉမႃးၶျေႃးလုၵ်ႈဢွၼ်ႇၼွၼ်းဝႃႈ။ ဝႃႈမၼ်းၶျေႃးလုၵ်ႈဢွၼ်ႇမၼ်းၼွၼ်းဢေႃႈၼႆ မၼ်းသမ်ႉမႄးထိုင်ဝႃႈ ၼွၼ်းၼွၼ်း လုၵ်ႈၸၢႆးဢွၼ်ႇ ၼွၼ်းၼွၼ်း လုၵ်ႈၸၢႆးပေႃႈမေႃသင် ၼႆဝႃႈ။ ပေႃႈၶွင်ၸွင်ႇမေႃသင်၊ လုၵ်ႈၸၢႆးပေႃႈမေႃသင် လုၵ်ႈၸၢႆးၵိုတ်းဝႆႉယူႇတၢင်းလင် ၼႆဝႃႈၼႆၼေႃႈ။ ၵေႃႉပဵၼ်ပေႃႈမၼ်းၼႆႉ မေႃႁၢင်ႈဝႃႈ မၼ်းၵေႃႈမေႃတေႃႉၶူဝ်း မၼ်းၵေႃႈမေႃလဵင်ႉဝူဝ်း ႁဵတ်းၼႆ သမ်ႉဝႃႈၶိတ်ႉမၼ်းဝႃႈ။ ပေႃးပဵၼ်ၸိူင်ႉၼႆ သမ်ႉမႃးတိူဝ်ႉႁၢင်ႈၼႆ မႃးတိူဝ်ႉမႃႇၼၵူၼ်းၸၢႆးဝႃႈ။ မႃးတိူဝ်ႉႁၢင်ႈၵေႃႈ မႃးတိူဝ်ႉၺႃးမႃႇၼၵူၼ်းၸၢႆး မၼ်းၵေႃႈဢမ်ႇၶႂ်ႈၶၢမ်ႇ။ ဢီႈၼၢႆး မိူဝ်ႈၸဝ်ႉလႆႈႁွင်ႉၵၼ် ပီႈၼွင်ႉၵၼ်သႂ်ႇ သမ်ႉမႃး ၼၢႆး ၼၢႆး ၼႆၼေႃႈ။ ႁဵတ်းသင်ၼႆ မိူဝ်ႈမႃးဝႃႈၶိတ်ႉၵဝ် မႂ်းသမ်ႉမေႃသင်ဢႃႈ။ မေႃသင်ၼႃႇ ႁဝ်းပဵၼ်လုၵ်ႈၸၢႆးသထေးၼႃႇ။ မေႃသင် ႁဝ်းၵေႃႈဝႃႈၸွမ်းၼင်ႇဢၼ်မေႃၼၼ်ႉၼႃႇ ႁႂ်ႈၼႆ ၶႂ်ႈၽိတ်းၵၼ်မႃးဝႃႈၵေႃႈမႄႈ။ ဢီႈသင်ၵေႃႈ မၼ်းၵေႃႈသမ်ႉလိူဝ်လႆႈၼေႃႈ။ မၼ်းၵေႃႈသမ်ႉ ၺၢၼ်ႇပိင်ႇၺႃႇမၼ်း မၼ်းၶိုတ်းပိူၼ်ႈလႄႈ ၸွင်ႇၶိုတ်းဢေႃႈ။ မႄႈဝႃႈႁိုဝ်ၵေႃႈ မၼ်းၵေႃႈသမ်ႉၸၢင်ႈလိူဝ်လႆႈ၊ မၼ်းၵေႃႈသမ်ႉပဵၼ်ဢၼ်ပႅတ်ႈၼႆ ပဵၼ်လုၵ်ႈၸၢႆးသထေးသေတႃႉၵေႃႈ ၽိူဝ်ႇမႃးၸွမ်းၸၢတ်ႈၼႆႉ မၼ်းပဵၼ်မႃႇယၵႃႉဝႃႈ။ ပဵၼ်ၼင်ႇၵေႃႈ မႃႇယႃႉၸဝ်ႈၼၼ်ႉၼႃႇ။ ၵူဝ်မႄႈမၼ်းၼႃႇ မႄႈၸႂ်ႉႁၢင်ႈၵေႃႈ ၵႃႈလႆႈႁဵတ်းဢမ်ႇၶတ်းထဵင်ၶိုၼ်း။ ပေႃးမႄႈဝႃႈတီႈ သူတိုၵ်ႉမႃးပေႃးတႂ်ႈမေႃၼိူဝ် ၵမ်းပႅတ်ႈပႅတ်ႈသူဢိူဝ်ႈ ၼႆဝႃႈၼႃႇ ၼေႃႈ။ ၸိူင်ႉၼင်ႇၽူဝ်မေႃသင်ၼႆႉ ဢမ်ႇသီႇလၢႆၵေႃႈ ပႅတ်ႈၵေႃႈ ႁဝ်းၼႆႉၵေႃႈ တိုၵ်ႉႁၢင်ႈလီႁၢင်ႈလဝ်း ၵူၼ်းၶႂ်ႈလႆႈႁဝ်း တိုၵ်ႉမီးထႅင်ႈတင်းၼမ် ၼႆဝႃႈၼႆ။ ပေႃးၼႆ ၵူၼ်းၸၢႆးမၢဝ်ႇၼႆႉ သမ်ႉႁၵ်ႉႁေၼႆ ဢမ်ႇပဵၼ်မႃႇယၵႃႉၵေႃႈ ၵႃႈလႆႈပဵၼ်ဢဝ်ဢိူဝ်ႈ။ ၸွင်ႇလႆႈပဵၼ် လႆႈပဵၼ် ၸႂ်ႈတႄႉ ဢမ်ႇၸႂ်ႈတႄႉၵေႃႈ ဢမ်ႇႁူႉဝႃႈ ပိူၼ်ႈဝႃႈ ၵူၼ်းၸၢႆးၼႆႉ ၵမ်ႈၼမ်ၼမ်ၼႆႉ သမ်ႉပဵၼ်မႃႇယၵႃႉဝႆႉဝႃႈ။ မၼ်းမီးဢပုမ်ႇမၼ်းၼႆႉ ဢပုမ်ႇမၼ်းဢၼ်ၼိုင်ႈၼႆႉ ႁဵတ်းၸိူင်ႉႁိုဝ်ၼႆဝႃႈ ၶုၼ်ႁေႃၶမ်း ၶုၼ်ႁေႃၶမ်းမၼ်း ပေႃးဢုပ်ႉမၢၼ်ႈဢုပ်ႉမိူင်း ဢမ်ႇၸႂ်ႈႁိုဝ်လႃႇ။ မၼ်းသမ်ႉပေႉၼၢင်းႁေႃၶမ်းဝႃႈ။ ပေႃးၼၢင်းႁေႃၶမ်းဝႃႈ သမ်ႉၵႃႈလႆႈထွမ်ႇ ၵဝ်ၼႆႉပဵၼ်ၶုၼ်ႁေႃၶမ်း တိုၵ်းသိုၵ်းပေႉသေတႃႉၵေႃႈ ၵဝ်ဢမ်ႇပေႉမေးၵဝ်ၼႆႉႁေ ၼႂ်းမိူင်းၵူၼ်းႁဝ်းၼႆႉ ၼႂ်းမိူင်းၵဝ်ၼႆႉ ၵူၼ်းၸၢႆးဢၼ်ၵတ်ႉၶႅၼ်ႇၼႆႉ တေမီးၼမ်ႉမူတ်းၵႂႃႇ။ ၵဝ်တေလိူၵ်ႈႁႃၵူၼ်းၸၢႆးဢၼ်ၵူဝ်မေး ၼေႃႈ ပေႃးလႆႈၶူးလၢႆးမၼ်း ၵဝ်တေဢဝ် ဝႃႈၸိူင်ႉၼႆဝႃႈ။ ႁဵတ်းၼၼ်ၵေႃႈ ၶုၼ်ႁေႃၶမ်းၼႆႉ မႃးတွႆႇမွင်းဢေႇသေႃး ၵႃႈပဵၼ်ပေႃႈႁိူၼ်း တင်းမူတ်းတင်းသဵင်ႈ တေလႆႈမႃးတီႈႁေႃ ၵေႃႈမႃးတွႆႇမွင်းတူၼ်ႈလူင်ဢေႇသေႃး ၵူၼ်းၼႆႉ ဢွၼ်ၵၼ်မႃး ၵူၼ်းၸၢႆးၸိူဝ်းပဵၼ်ပေႃႈႁိူၼ်းၼႆႉၵူၺ်း။ ပေႃႈႁၢင်ႈဢဝ် ပေႃႈမၢႆႈဢဝ် ဢဝ်ပေႃႈႁိူၼ်းလၢႆလၢႆၵူၺ်း။ ဢၼ်တိုၵ်ႉမီးမေးၼၼ်ႉၵေႃႈ မႃးၵေႃႈမႃး ၶဝ်မႃးႁဵတ်းပၢင်ၵုမ်ၵၼ်ဝႃႈ ၸိူဝ်းပဵၼ်ပေႃႈႁိူၼ်းၼုမ်ႇလၢႆလၢႆၵၼ်ၼေႃႈ။ မႃးပေႃႈႁိူၼ်းၼုမ်ႇ ပေႃႈႁိူၼ်းၶဝ်ႈ ပေႃႈႁိူၼ်းထဝ်ႈ ႁဵတ်းပၢင်ၵုမ်ၵၼ်ၼႆႉ ၼႂ်းယၢမ်းလဵဝ် ၵဝ်ၸဝ်ႈပဵၼ်ၸဝ်ႈၼႆႉ ၵဝ်ဢမ်ႇပေႉလႆႈၼၢင်းႁေႃၶမ်း ၵဝ်ဢမ်ႇပေႉမေးဢႃႈ။ ၼႂ်းၵူၼ်းၸၢႆးႁဝ်း တင်းမူတ်းတင်းသဵင်ႈၼႆႉ ၵေႃႉလႂ်ပေႉမေးၼႆ လၢတ်ႈၼႄမႃးလူးၼႆ။ ယၢမ်းလဵဝ် ၼႂ်းဝၢင်းႁေႃၼၼ်ႉ ၵဝ်ပၵ်းဝႆႉ ၸွမ်ပိဝ် လၢမ်ႇ 2 လၵ်း လၢႆလၵ်း။ ဢၼ်ၼိုင်ႈပဵၼ်လၵ်းၶဵဝ် ဢၼ်ၼိုင်ႈပဵၼ်လၵ်းလႅင် သွင်လၵ်း။ ၵူၼ်းဢၼ်ဢမ်ႇၵူဝ်မေး ၵႂႃႇယူႇတီႈလၵ်းလႅင် ၼႆဝႃႈ။ ၵူၼ်းဢမ်ႇၵူဝ်မေး ၵႂႃႇယူႇလၵ်းလႂ် လၵ်းလႅင်။ ၵူၼ်းပဵၼ်မႃႇယၵ ဢၼ်ၵူဝ်မေးၼၼ်ႉ ၵႂႃႇယူႇတီႈလၵ်းၶဵဝ် ၼႆဝႃႈ။ ၵေႃႈမႅၼ်ႈ ၵူၼ်းၸၢႆး ပေႃးႁိူၼ်းလူင်လၢႆလၢႆ ဢၢၼ်ႇမိုၼ်ႇမၼ်းၼႆႉ မႃးလွမ်တူၺ်းၼႃႈၵၼ်ၼႆႉ ၽႂ်တေၵႂႃႇတၢင်းလႂ်ၵေႃႈ ၽွမ်ႉပႆႇႁႂ်ႈၵႂႃႇ သမ်ႉၶႂ်ႈလီဢၢႆၵၼ်ဝႆႉလူဝ်ႇလူဝ်ႇၼႆႉၼႃႇ။ ၶႂ်ႈလီဢၢႆၵၼ်ဝႆႉလူဝ်ႇလူဝ်ႇ။ ၵမ်းသမ်ႉ မီးၵူၼ်းပႅၵ်ႇၵေႃႉဝႃႈ ၼၼ်ႉတႄႉ မၼ်းတိုၼ်းၵူဝ်မေးမၼ်းၼႃႇ ၵူၼ်းပႅၵ်ႇၼၼ်ႉ။ ႁေး ႁဝ်းတႄႉ ၵႂႃႇယူႇၽၢႆႇလၵ်းၶဵဝ်ႁေး ဝႃႈၸိူင်ႉၼႆဝႃႈ။ မၼ်းၵူဝ်မေးမၼ်းလႄႈ။ ႁဝ်းၼႆႉတႄႉ ဢိင်ပိုင်ႈမေးႁဝ်းၵေႃႈ မေးႁဝ်းလႄႈ ႁုင်ၶဝ်ႈလဵင်ႉႁဝ်း။ ပေႃးဝႃႈႁဝ်းဢမ်ႇၵူဝ်မေး ယဝ်ႉႁဝ်းသမ်ႉၵႂႃႇၸုပ်ႇတႂ်ႈလၵ်းလႅင် ပေႃးဝႃႈမေးႁဝ်းႁူႉ ၼႆၼႆႉ မိူဝ်ႈၼႆႉတႄႉ ဢိုပ်းၶဝ်ႈ ဢမ်ႇလႆႈၼွၼ်းဢဝ် ၼႆဝႃႈၼႆၼႃႇ။ ႁဝ်းတႄႉၵူဝ်ႁေး လၢတ်ႈသိုဝ်ႈသိုဝ်ႈ မႃးဢၢႆၵူၼ်းၸၢႆးလူင်ဢႃႈ ၼႆ လႅၼ်ႈလူင်းၵႂႃႇတႂ်ႈလၵ်းၶဵဝ်ဢႃႈ။ ပေႃးဢၼ်ၼၼ်ႉ ၽႂ်ၵေႃႈဢမ်ႇႁတ်းၵႂႃႇ ၵေႃႈမႅၼ်ႈၼႃႇ။ ၽႂ်ၵေႃႈဢမ်ႇႁတ်းၵႂႃႇ။ ၵူၼ်းတၢင်းလင်ၼႆႉ သမ်ႉဢီးၵူၼ်းတၢင်းၼႃႈၵႂႃႇ တေလႆႈၵႂႃႇ ၵႂႃႇၸူးလၵ်းၶဵဝ်။ ၼႆႉၼႃႇ ဢီးၵၼ်ၼႆႉ ၵႂႃႇၽႅဝ်တီႈလၵ်းၶဵဝ်ပဵၼ်မူတ်းမူတ်းဢႃႈ ၵူၼ်းၸၢႆးတင်းသဵင်ႈ။ ၸင်ႇမီးၵူၼ်းၸၢႆးၵေႃႉလဵဝ်ဢႃႈ မၼ်းၵေႃႈၼႃႈၶဵင်ႈတႃၶဵင်ႈၼႆႉ ၵႂႃႇၸုၵ်းတႂ်ႈလၵ်းလႅင်ႁင်းၶေႃမၼ်းၵူၺ်းဝႃႈ။ ၶုၼ်ႁေႃၶမ်းၵေႃႈ လီဢၢမ်းတႄႉတႄႉ ဢၢႆႈၵေႃႉၼႆႉ ပေႃႈႁိူၼ်းၵေႃႉၼႆႉ မၼ်းတႄႉမေးမၼ်းၼႃႇ ၼႆႉ ၵျႃႉၼႃႇ ၵျႃႉၼႃႇႁႄႉၼႆ။ သူႁွင်ႉမၼ်းမႃးထၢမ်ပႆႇၼႃႈပိူၼ်ႈဝႃႈ ဢၢႆႈ မႂ်းၵေႃႉလဵဝ်တိင်ႇတိဝ်း။ ၵႂၢမ်းတႆးႁဝ်း ၵေႃႉလဵဝ်ၼႆႉ ပိူၼ်ႈႁွင်ႉတိင်ႇတိဝ်းၼႃႇ။ မႂ်းၵေႃႉလဵဝ်တိင်ႇတိဝ်းႁႄႉ မႂ်းၵႂႃႇၸုၵ်းတႂ်ႈလၵ်းလႅင် မႂ်းၼႆႉ ဢမ်ႇၵူဝ်မေးႁႃႉ ၼႆဝႃႈ။ မၼ်းၵေႃႈ ဢေႃႈ ထွမ်ႇႁႂ်ႈၵမ်းၵွၼ်ႇၶႃႈၸဝ်ႈ ဝႃႈၸိူင်ႉၼႆဝႃႈ။ ၵွပ်ႈပိူဝ်ႈသင် မႂ်းသမ်ႉၵႂႃႇၸုၵ်းတႂ်ႈလၵ်းလႅင်။ ဢေႃႈ မေးၶႃႈၶိုၼ်းသင်ႇမႃး ဢၢႆႈၸႂ်လီၵႂႃႇၸွမ်းၵူၼ်းၼမ် ၼႆဝႃႈ။ မေးသင်ႇမႃး ယႃႇပေၵႂႃႇၸွမ်း ဝႃႈပိူၼ်ႈႁဵတ်းသင် ယႃႇပေႁဵတ်းၸွမ်းၸိူင်ႉၼၼ်ၼႃႇ။ ပိူၼ်ႈၵႂႃႇၸူးတႂ်ႈလၵ်းၶဵဝ်ၸွင်ႇၵႂႃႇ။ တေလႄႈ မၼ်းပဵၼ်ၵူၼ်းႁတ်းႁၢၼ်ၼႃႇ။ ၼႆႉတႄႉ မၼ်းပဵၼ်ႁၢင်ႈၼႆ မဵဝ်းၼၢင်းယိင်းၼႆႉ ၶဝ်ပဵၼ်မဵဝ်းၸႂ်လဵၵ်ႉလႄႈ ဢမ်ႇၸႂ်ႈႁႃႉ။ ၸႂ်လဵၵ်ႉ ၵူၼ်းၸၢႆးၼႆႉ ပဵၼ်ၵူၼ်းၸႂ်ၵႅၼ်ႇၵေႃႈ ပေႉၶဝ်ၵေႃႈ ၵႃႈလႆႈၼွမ်းၵၼ်ၼႆၵေႃႈ ပိူဝ်ႈႁၢင်ႈၼႆ တေလႆႈဝႃႈ ဢဝ်တၢင်းႁၵ်ႉႁဵၼ်းၼွမ်းဝႃႈၼႆ။ ၸွင်ႇၸႂ်ႈ ဢမ်ႇၸႂ်ႈ ပေႃးလႆႈႁႃႉၶႃႈ။ ဝႆႉၵွၼ်ႇၼႄႇၼေႃႈ။ ဢူဝ်းၵႃႇသေႇၼၵေႃႈ မၼ်းၵေႃႈဢမ်ႇပေႉမေးမၼ်း ယွၼ်ႉပိူဝ်ႈသင် ဢီးၵေႃႉၼႆႉ မၼ်းၶႃႈၵေႇတေႃႇၵေႃႈ ပႅၵ်ႉသႅပ်ႉ ၼတ်ႉတေႃႇၵေႃႈ လီလီသီပွၵ်ႈၼႆႉ ဢေႃႈ ၵွပ်ႈပိူဝ်ႈၵေႃႈ မေႃၵႃႈၸိူင်ႉၶဝ်ၵူၺ်းလူင်ၼႆႉ မၼ်းၵေႃႈဢမ်ႇၶၢမ်ႇၶျေႃႉသရေႇၵူၼ်းၸၢႆး ၵႂႃႇၸူးတီႈလဵင်ႉပေႃႈၶဝ်ဢေႃႈ ၸႂ်ႈႁႃႉ ၵႂႃႇၸူးတီႈၶိင်းပူႇၼၢႆးၶဝ် လဵၼ်ၶဝ်ၼၼ်ႉလႄႈ ၼႆႉ ၶဝ်ၶႂ်ႈသွၼ်ၵႃႈၼႆဝႃႈ မႂ်းၶႂ်ႈသွၼ်ၵႃႈ ၸွင်ႇမႂ်းတေပဵၼ်လႆႈ မႂ်းပဵၼ်လုၵ်ႈၸၢႆးသထေး ပဵၼ်ၶႃႈဢေႃႈ ၼႆဝႃႈ။ ပေႃးမီးၵၢင်ၸႂ်ၼႆ ႁဵတ်းသင်ၵေႃႈ မၼ်းပဵၼ်ဢႃႈ ၸွင်ႇပဵၼ်ဢႃႈ ဢမ်ႇပဵၼ် ပဵၼ်ၶႃႈဢေႃႈ ၼႆ။ မႂ်းၶႂ်ႈသွၼ်တၢင်းၵႃႈမဵဝ်းႁိုဝ် ၵဝ်ၼႆႉ တၢင်းၵႃႈၼႆႉ မီးၼမ်ၼႃႇ ၶႃႈၶႂ်ႈမေႃတၢင်းၵႃႈ ဢၼ်ၼၢင်းယိင်းပဵၼ်လႆႈ ၼႆဝႃႈ။ တၢင်းၵႃႈႁၢင်ႈၼေႃႈ မၼ်းလူဝ်ႇၶိုၼ်းၶႄႉမေးမၼ်းၼႆႉ ဢၼ်ၼၢင်းယိင်းပဵၼ်လႆႈ ၶႃႈၶႂ်ႈမေႃ ဢၼ်ၼၢင်းယိင်းပဵၼ်လႆႈ ဢၼ်ၶဝ်ဢမ်ႇႁတ်းၼႆႉ ၼၢင်းယိင်းၼႆႉ ၶဝ်ဢမ်ႇႁတ်းၶိုၼ်ႈသုင် ၼႆဝႃႈ။ ၼႆႉ လၢႆးၵႃႈၵေႃႈ ထႅင်ႈဢၼ်ၼိုင်ႈၼႆႉ တပႄးၵေႃႈ ၵေႃႈဢမ်ႇႁတ်းၵႃႈသေၵေႃႉ ပေႃးမႂ်းႁတ်းၼႆၵေႃႈ ဝႃႈလႄႈ ၼႆဝႃႈ။ မၼ်းၵေႃႈဝႃႈ ႁတ်းၶႃႈ တေလႆႈ တေလႆႈၶိုၼ်ႈၵႃႈၼိူဝ်ပၢႆမႆႉပူၵ်ႇ ၼေႃႈ ပၢႆမႆႉပူၵ်ႇ 60 သွၵ်ႇဝႃႈ ၼႃႇ လၢႆသွၵ်ႇၵေႃႈ ၸွင်ႇသုင်ဢမ်ႇသုင် ၶိုၼ်ႈၼိူဝ်ပၢႆမႆႉပူၵ်ႇ 60 သွၵ်ႇ ႁႂ်ႈၵႂႃႇၵႃႈၼိူဝ်ၼၼ်ႉၼႃႇ လၢႆးၵႃႈမၼ်းၼႃႇ မႃးသွၼ်ပၼ်မၼ်း မၼ်းၵေႃႈသွၼ်ႁႂ်ႈပီၼိုင်ႈဝႃႈၼႆ သွၼ်ႁႂ်ႈပီၼိုင်ႈ မၼ်းၵေႃႈမေႃမႃးလီလီငၢမ်းငၢမ်း ယဝ်ႉ ထိုင်တီႈမၼ်းမေႃမႃးယဝ်ႉၼႆၵေႃႈမႄႈ ႁဵတ်းၼၼ် မၼ်းၵေႃႈၵႂႃႇၵႃႈၸွမ်းၼႂ်းၸၢတ်ႈၶဝ်ၼၼ်ႉ ပေႃးထိုင်ၶၼ်းမၼ်းမႃးၵႃႈ မၼ်းၵေႃႈၶႄႉမေးမၼ်း မေးမၼ်းၵေႃႈၶႄႉမၼ်း ၸၢတ်ႈၶဝ်ၼၼ်ႉ ၸိုဝ်ႈသဵင်ယႂ်ႇမႃးတိၵ်းတိၵ်းဝႃႈ ၼႆႉ ပေႃးမီးဢၼ်ၶႄႉၶဵင်ႇၵၼ်ၼႆ မၼ်းၸိုဝ်ႈသဵင်ယႂ်ႇ ၸွင်ႇၸႂ်ႈဢမ်ႇၸႂ်ႈ။ ႁဵတ်းၼၼ် ၸၢတ်ႈၶဝ်ၼႆႉ ၸိုဝ်ႈသဵင်ယႂ်ႇမႃး ဢူဝ်းၵႃႇသေႇၼၵေႃႈ ၵႃႈၼိူဝ်ပၢႆမႆႉပူၵ်ႇၼႆႉ 60 သွၵ်ႇၼႆႉ ၶိုၼ်ႈၵႃႈၼၼ်ႉ ၶိုၼ်ႈ ၶိတ်းတင်ႈတူႈၼၼ်ႉၼႃႇ ၶိုၼ်ႈပၢင်ႇတူႈၼၼ်ႉၼႃႇ ၼေႃႈ ၶိုၼ်ႈၼႆႉ မိူၼ်ၸိူင်ႉမၼ်းၶဝ်ဝႃႈ ၸုၼ်းထူဝ်းၼၼ်ႉၼႃႇ မိူၼ်ၸိူင်ႉၸုၼ်းပႃးၼၼ်ႉၵႃႈ ၶိုၼ်ႈၼိူဝ်ၼၼ်ႉၼႆႉၵေႃႈ ၵႃႈၸုၵ်းတိၼ်ၶွၼ်လဵဝ်ၵေႃႈႁဵတ်း ဢဝ်ဢူၵ်းမၼ်းတမ်းၼိူဝ်ပၢႆမႆႉ ႁႂ်ႈၵႃႈလိမ်ႇတူဝ် ၵႂႃႇၶိုၼ်ႈၼၼ်ႉၵေႃႈႁဵတ်း ပိူၼ်ႈၼႆႉၵေႃႈ မၼ်းၼႃႇ မၼ်းၵေႃႈၵႂႃႇႁႃၵႃႈမိူင်းၼိုင်ႈ ယဝ်ႉမိူင်းၼိုင်ႈ ႁဵတ်းၼၼ်ၼႆႉ ယဝ်ႉၼႆၵေႃႈမႄႈ ဢဝ်မေးၼႆႉ ၸိုဝ်ႈသဵင်တူၵ်းၵႂႃႇပႅတ်ႈ။ ၵွပ်ႈပိူဝ်ႈႁၢင်ႈ ၸိုဝ်ႈသဵင်တူၵ်းၼႆႉ မေးၼႆႉ သမ်ႉပဵၼ်မေးလုၵ်ႈဢွၼ်ႇယဝ်ႉလႄႈ ၸွင်ႇၸႂ်ႈဢမ်ႇၸႂ်ႈ။ ၵေႃႈမႄႈ ပိူၼ်ႈသမ်ႉမႃးပၼ်ႁႅင်းၵေႃႉပဵၼ်ပေႃႈႁိူၼ်း ဢူဝ်းၵႃႇသေႇၼၼႆႉ ဢလူဝ်း ပေႃးမၼ်းတေၶိုၼ်ႈၵႃႈၼိူဝ်ပၢႆမႆႉၼႆႉ ၵူၼ်းၼႆႉ တူပ်းမိုဝ်းပၼ် ဢဝ်ၶႅၼ်းႁူဝ်ၶဝ် လိတ်းလိဝ်ႉႁေ ဢလူဝ်း ပၼ်ႁႅင်း မၼ်းလႆႈငိုၼ်းၼမ်မႃးၵေႃႈမႄႈ။ ယဝ်ႉ ပေႃးမၼ်းလႆႈငိုၼ်းၼမ်မႃးလႄႈ ၵႃႈၵွၼ်ႇတွၼ်းဢွၼ်တႄႉ မၼ်းလၢတ်ႈၵႂၢမ်းလႆႈ ႁၢမ်းဢူၼ်ဢိတ်းဢိတ်း ၼေႃႈ ဢူၼ်တေႃႇမေးမၼ်းၵေႃႈမႄႈ မၼ်းမီးငိုၼ်းမႃး ၸွင်ႇဢူၼ်ဢဝ်ၵေႃႈမႄႈ။ ႁေး ၼႆႉၼႆႉ မႂ်းၵုမ်ႇဢဝ်လုၵ်ႈဢွၼ်ႇ ဢၢၼ်ႇငိုၼ်းႁဝ်းႁဵၼ်းလႃႈ ၼႆၵေႃႈမႄႈၼႃႇ။ မေးၵေႃႈ ပေႃးမီးငိုၼ်းၼႆ ၵႃႈလႆႈယွမ်းတေႃႇၽူဝ်ၼႆ ဢၢၼ်ႇဢၼ်ၼၼ်ႉၼႃႇ။ ပေႃးၶႂ်ႈပေႉမေးၼႆ လူဝ်ႇဢဝ်ငိုၼ်းၽုၵ်ႇပၼ်ၼႆၼႃႇ။ ဢၢၼ်ႇၼႆႉၼႃႇ ဢၢၼ်ႇ ၸူမ်းဢၢၼ်ႇဢဝ်ၵေႃႈမႅၼ်ႈၼႃႇ။ ႁဵတ်းၼႆ ၸင်ႇဝႃႈ မၼ်းၵေႃႈဝႃႈၼႂ်းၸႂ်မၼ်းၼႆႉ ဢေႃႈ မႄႈၸၢင်ႈၵႃႉ မႄႈၸၢင်ႈၵႃႉၼၼ်ႉ ၶဝ်မေႃၼႄၼႃႈပၼ်ပရိသတ်းၼၼ်ႉမဵဝ်းၼိုင်ႈ၊ ၽၢႆႇလင်ၶဵင်ႇၸၢတ်ႈၼႆႉ သမ်ႉမေႃၼႄၼႃႈၶဝ်ထႅင်ႈမဵဝ်းၼိုင်ႈ ဝႃႈၼႆ။ ၸွင်ႇၸႂ်ႈဢမ်ႇၸႂ်ႈ။ ပဵၼ်ၸိူင်ႉၼႆလူင်ၼႆ တၢင်းဢၼ်ၸႂ်ႁဝ်းထၢင်ႇၼႆႉ ၶဝ်မႃးၼႄၼႃႈပၼ်ႁဝ်းၼၼ်ႉၼႆႉ တၢင်းဢၼ်ႁဝ်းမႃးႁူပ်ႉထူပ်းၶဝ်ဢေႃႈ မႃးၺႃးၶဝ်ၼႆႉ မၼ်းမိူၼ်ၵၼ်သေဢိတ်း။ ဢထၢင်ႇလႄႈတၢင်းၵၢတ်ႈၼႆႉ မၢင်ပွၵ်ႈၵေႃႈဢမ်ႇၶႂ်ႈလၢတ်ႈၶိုၼ်းမၼ်းဢေႃႈ ၼႆဝႃႈဝႃႈ ၼေႃႈ။ ႁဵတ်းၼၼ် မၼ်းၵေႃႈမိူၼ်ၸိူင်ႉၼႆ မီးတႆးၵေႃႉၵၼ်သွင်ၵေႃႉ ၶဝ်ၵေႃႈၶိုၼ်ႈၸၼ်ႉၸွမ်ၸွမ်းၵၼ်။ ၶႃသွင်ၵေႃႉပဵၼ်တႆးၵေႃႉႁၵ်ႉၵၼ် ၵွတ်ႇဢူၵ်းၸုၵ်းထူင်ၵၼ်မႃး။ ၶႃၸင်ႇမႃးဢုပ်ႇၵၼ်ဝႃႈ ၵူၺ်း ပေႃးမႂ်းတေၼႃႈႁေႃတူဝ်ႁိူၼ်း မႂ်းတေဢၢၼ်းဢဝ်ၼၢင်းယိင်းၸိူင်ႉႁိုဝ် ၼႆဝႃႈ။ ထၢမ်ၵၼ်ၵၢင်ၸႂ်ၵၼ်ၼၼ်ႉၼႃႇၼေႃႈ။ ၼၢင်းယိင်းၶဝ်ၵေႃႈ ၵႆႉထၢမ်ၼႃႇ ပေႃးသူတေၼႃႈႁိူၼ်း သူတေဢဝ်ၵူၼ်းၸၢႆးၸိူင်ႉႁိုဝ်ၼႆ ၵႆႉထၢမ်ၼႃႇ။ ၵမ်ႈၽွင်ႈတေဢဝ်သထေး ၵူဝ်လႆႈပဵၼ်မေးၼွႆႉၼေႃႈ။ ၵမ်ႈၽွင်ႈတေဢဝ်ၵူၼ်းၽၢၼ် ၵူဝ်လႆႈ ၶႂ်ႈၶိုၼ်းၼႆႉၶိုၼ်းၶွတ်ႇၼႆ ႁဝ်းတေဢဝ်မဵဝ်းၼၼ်ႉမဵဝ်းၼၼ်ႉ ၵမ်ႈၽွင်ႈတေဢဝ်မေႃယႃႁႂ်ႈၼႆ။ ၸၢႆးဢွၼ်ႇသွင်ၵေႃႉၼၼ်ႉၵေႃႈ သမ်ႉမႃးထၢမ်ၵၼ် မႂ်းတေဢၢၼ်းဢဝ်ၸိူင်ႉႁိုဝ်ၼႆ။ ၵဝ်လႆႈမီးၸႂ်မဵတ်ႉတႃႇ ၶႂ်ႈလႆႈမေႃသွၼ်ၼႆဝႃႈ။ ၶႂ်ႈလႆႈႁၢင်ႈႁႃႉ။ ယွၼ်ႉပိူဝ်ႈသင် မႂ်းသမ်ႉဝႃႈၸိူင်ႉၼၼ်။ မေႃသွၼ်ဢၼ်ဝႃႈၼၼ်ႉ ၶဝ်ယၢမ်ႈပဵၼ်သြႃႇပိူၼ်ႈၼႆႉ ပေႃးႁဝ်းႁဵတ်းဢမ်ႇထုၵ်ႇမႃးၼႆ ၶဝ်ၵေႃႈၸၢင်ႈသွၼ် သင်ႇသွၼ်ဢွၼ်လီပၼ်ႁဝ်း ၸီႉၼႄတၢင်းၽိတ်းႁဝ်း လႆႈၸႂ်ယႂ်ႇၶဝ်။ ႁဝ်းလႆႈပေႃးတေၼႃႈႁိူၼ်းၼႆႉ တေဢၢၼ်းဢဝ်မေႃသွၼ်ၼႆဝႃႈ။ မႂ်းသမ်ႉၼႄ ႁဝ်းလႆႈဢၢၼ်းဢဝ်မေႃယႃၼႆဝႃႈ။ ဢၢၼ်းဢဝ်သင်ၵေႃႈ ဢၢၼ်းဢဝ်မေႃယႃ။ ႁဵတ်းသင်မႂ်းသမ်ႉဝႃႈ တေဢဝ်မေႃယႃ။ ပေႃးဢဝ်မေႃယႃ ႁဝ်းယူႇဢမ်ႇလီၵိၼ်ဝၢၼ်မႃးၼႆတႄႉ ၶဝ်ၶိုၼ်းမႃးလုမ်းလႃးႁဝ်းၼႆ လႆႈၸႂ်ယႂ်ႇ မိူဝ်ႈဢမ်ႇယူႇလီ ၼႆၼႆႉ။ လီပိူၼ်ႈၼႃႇ ၶဝ်ၵေႃႈလႆႈပွႆႉလႆႈၶူးဢေႃႈ ၽၢတ်ႇၵၼ်ၵႂႃႇပႆလႃႈ။ ၽၢတ်ႇၵၼ်ၵႂႃႇၼႆ လႆႈမႃးလၢႆပီ လႆႈမႃး 15 ပီ လႆႈမႃးလၢႆပီ။ ၵေႃႉဢၼ်တေဝႃႈဢဝ်မေႃယႃၵေႃႈ သမ်ႉၵႂႃႇလႆႈမေႃယႃ၊ ၵေႃႉဢၼ်တေဝႃႈဢဝ်မေႃသွၼ်ၼႆၵေႃႈ သမ်ႉၵႂႃႇလႆႈမေႃသွၼ်။ ၶႃသွင်ၵေႃႉၶိုၼ်းမႃးၺႃးၵၼ်ဝႃႈ ၽိူဝ်ႇမႃးၺႃးၵၼ် ၶႃၵေႃႈ ဢႃႇယုၵေႃႈထဝ်ႈမႃးၼႃႇၼေႃႈ၊ ၵေႃႉၵေႃႈယႂ်ႇမႃး ပဵၼ်ပေႃႈႁိူၼ်းၵီႇၶႅၼ်ႇလူင်မႃး။ ပဵၼ်ႁိုဝ် တႆးၵေႃႉမိူဝ်ႈႁဝ်းပဵၼ်လုၵ်ႈႁဵၼ်းၸၼ်ႉၸွမ်ဢုပ်ႇၵၼ်ၼၼ်ႉ ဢဝ်မေႃယႃၼႆႉၵျႃႉဢဝ်ႁႃႉ၊ ဢဝ်မေႃသွၼ်ၵျႃႉဢဝ်ႁႃႉၼႆ ၽႂ်ၵေႃႈဢမ်ႇၶႂ်ႈလၢတ်ႈဝႃႈၼႆ။ မိူဝ်ႈလၢတ်ႈဢိတ်းလႄႈ မိူဝ်ႈလၢတ်ႈဢွၼ်တၢင်းလႄႈၼႆဝႃႈ ပဵၼ်ႁိုဝ်လႃႇၼႆ။ ဢထၢင်ႇတၢင်းၵၢတ်ႈ တၢင်းႁဝ်းလၢတ်ႈၼၼ်ႉ ၸွင်ႇမိူၼ်ၵၼ်။ မိူဝ်ႈလၢတ်ႈဢွၼ်တၢင်းလႄႈၼႆဝႃႈ ၵေႃႈမႅၼ်ႈ ဢမ်ႇၸၢင်ႈဝႃႈ သႃႇၶီႈၶၢင်ႈၶေႃးၵၼ်ၼႆဝႃႈ ၵေႃႈမႅၼ်ႈ ၶီႈၶၢင်ႈၶေႃးၵၼ် ၽႂ်သုမ်းၵေႃႈ မၼ်းတေလႆႈလၢတ်ႈဢွၼ်တၢင်းဝႃႈ တေဢမ်ႇလႆႈသိူင်ႇ တေဢမ်ႇလႆႈလႅၼ်ၼႆဝႃႈ။ လဵဝ် ၶႃၵေႃႈမႃးၶီႈၶၢင်ႈၶေႃးၵၼ် သႃႇသႃႇၵၼ်ၼႆ ၵေႃႈသုမ်းၸူးလႆႈလၢတ်ႈဢွၼ်တၢင်း။ မႂ်းႁူႉ ၵဝ်ထၢင်ႇၶိုၼ်းဝႃႈ ပေႃးလႆႈသြႃႇမႃႉမေႃသွၼ် ဢၼ်ဝႃႈၼၼ်ႉ ထၢင်ႇဝႃႈ ၶဝ်တေမႃးသင်ႇသွၼ်ဢွၼ်လီႁဝ်းၼႆ မၼ်းၸႂ်ႈၼႆဝႃႈ ၼေႃႈ။ မၼ်းၵေႃႈသွၼ်လိၵ်ႈတီႈၵျွင်းဝႃႈ ၵုမ်ႇလႆႈၸုၵ်းႁဵၼ်းၼႄ လုၵ်ႈဢွၼ်ႇယူႇတိၵ်းတိၵ်းဝႃႈ မေႃသွၼ်ၼႆႉလႆႈၸုၵ်း ၸွင်ႇၸႂ်ႈဢမ်ႇၸႂ်ႈ။ ၸုၵ်းႁဵၼ်းၼႄလုၵ်ႈဢွၼ်ႇ ပေႃးၽႅဝ်မႃးၵႃႈႁိူၼ်းမႃးၶၢင်ႈဝႃႈ ၶႃမၼ်းၵူၼ်ႈၼႆဢႃႈ ၵဝ်ၵေႃႈသမ်ႉဢီးလူ ၵဝ်လႆႈယဵပ်ႇပၼ်မၼ်းၵူႈၶမ်ႈ။ မႂ်းသမ်ႉၼႆ မႂ်းလႆႈမေႃယႃသမ်ႉပဵၼ်ႁိုဝ်။ မေႃယႃၼႆၼၼ်ႉ ၶဝ်သမ်ႉလူဝ်ႇၵႂႃႇတူၺ်းၵူၼ်းပဵၼ်ၼေႃႈ လႆႈလဵပ်ႈလွင်ႈၼႆႉ ၵႂႃႇတူၺ်းသွင်ၼၼ်ႉ ၵႂႃႇတူၺ်းသွင်ၼၼ်ႉ။ ပေႃးၵူၼ်းပဵၼ်တႄႉမႃး လူဝ်ႇလႆႈၵႂႃႇၸုၵ်းႁႂ်ႈသႃႇ ဢဝ်ၶဵမ်ႁႂ်ႈသင် သိင်ႇႁႂ်ႈသမ်ႉ ဢၼ်ၵူၼ်းပဵၼ်ၼႆႉ ၵုမ်ႇလႆႈၸုၵ်းၵႂႃႇၸုၵ်းၶိုၼ်း။ မၼ်းၵေႃႈပေႃးပွၵ်ႈမႃးႁိူၼ်းမႃးၶၢင်ႈဝႃႈ ၶၢင်ၶိုၼ်ႈၼႆ ၵဝ်ၵေႃႈလႆႈယဵပ်ႇပၼ်ၵဝ်ၼႆဝႃႈ။ မႂ်းလႆႈယဵပ်ႇတၢၼ်ႇလႂ်ၼႆဝႃႈ။ မၼ်းၵေႃႈဝႃႈ ၵဝ်ယဵပ်ႇတၢၼ်ႇလႂ် မႂ်းတူၺ်းလႃႈ ၶူၼ်ႁူဝ်ၵဝ် တေၶႂ်ႈပေႃးၵဵင်ႈမူတ်း။ မၼ်းၵေႃႈသမ်ႉၵဵင်ႈ ၶူၼ်ႁူဝ်ၶႃႈသမ်ႉၵဵင်ႈၼင်ႇၵၼ်ဝႃႈ ၼႃႇ။ တၢင်းၼိူဝ်ၼႆႉ ၸိၵ်းသမ်ႉၵဵင်ႈၼင်ႇၵၼ်။ ယွၼ်ႉပိူဝ်ႈသင် ႁူဝ်ပေႃးၵဵင်ႈၼႆ သမ်ႉလႆႈၸုၵ်းၼႂ်းသုတ်းႁေယဵပ်ႇလႄႈ ၵေႃႈႁူဝ်ၼႆႉၵေႃႈပွတ်းသုတ်းတီႈၼႆႈ။ ၼႆႉ ပေႃးဝႃႈတိုၵ်ႉမီးဝူတ်ႈမီးဝဵၼ်းတီႈၵၼ်ၼႆ ပၢႆႈၵၼ်ၵေႃႈ မၼ်းလွတ်ႈလႆႈ။ ၸွင်ႇလႆႈလွတ်ႈလႆႈ၊ လွတ်ႈလႆႈ။ ဢုၵ်ႉၵသေႇၼၵေႃႈ မၼ်းၵေႃႈပဵၼ်လုၵ်ႈၸၢႆးသထေးဢႃႈ။ သင်ဝႃႈမၼ်းဢဝ်မေးတၢင်ႇၵေႃႉၼႆလႄႈ တႃႇဝႃႈမၼ်းတေလႆႈၵႂႃႇယၢပ်ႇတုၵ်ႉၸႂ်ၵေႃႈ မၼ်းပဵၼ်။ တႃႇဝႃႈမၼ်းတေၵႂႃႇၽိုၵ်းၵႃႈၼႄပိူၼ်ႈ လႆႈၸုၼ်ႉသၢႆၸႂ်မၼ်းၼႆၵႃႈလူး၊ ၶိုၼ်ႈၼိူဝ်ပၢႆမႆႉပူၵ်ႇႁေၵႃႈၼၼ်ႉ ပေႃးယၢပ်ႇတူၵ်းမႃး ၸွင်ႇတေၵွႆၶူးမႃး ဢမ်ႇၵွႆဢႃႈ။ ပေႃးယၢပ်ႇတူၵ်းမႃး လူဝ်ႇတၢႆဢၼ်ၼႆႉ ဢဝ်သၢၵ်ႈၸုၼ်ႉၼႆႉ ႁဵတ်းႁႃလဵင်ႉတွင်ႉမၼ်းၵႂႃႇၼႆ ၸိူဝ်းသူၵေႃႈ ၵေႃႈၸိူင်ႉၼႆဢႃႈ။ ႁဝ်းပဵၼ်ပေႃႈႁိူၼ်းၼႆႉသင် မႄႈႁိူၼ်းၼႆႉသင် ပဵၼ်ၵူၼ်းသင် သမ်ႉဝႃႈလႆႈႁႃၵႃႉႁႃၶၢႆၼႆႉ ဢဝ်သၢႆၸႂ်ႁဝ်းလႅၵ်ႈဢဝ် ၼေႃႈ ႁဝ်းၵႂႃႇတေႃႇသူႈဢၼ်လႄႈ ၼႆႉ ႁဝ်းလူဝ်ႇပွင်ႇၸႂ်ၼႆႉ မၼ်းမီး ၵမ်ႇမဝူတ်ႈ ၵိလေႇသဝူတ်ႈၼႆႉ မၼ်းပႆႇမူတ်းလႆႈ ၼႆၵေႃႈ ၵႃႈလႆႈၵူမ်ႈႁူဝ်ၶၢမ်ႇယဝ်ႉ။ ယွၼ်ႉၼၼ် ဢုၵ်ႉၵသေႇၼၵေႃႈ ၵႃႈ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  ၶိုၼ်းၽႅဝ်မႃး ၶိုၼ်းမိူင်းသႃႇတိမၼ်းဝႃႈ။ မိူင်းသႃႇတိၼ်ႇၼႆႉ ပဵၼ်မိူင်းရႃႇၸၵျူဝ်ႇၼႆႉ ပေႃးၽႅဝ်မႃးၵေႃႈ မၼ်းၵေႃႈၶိုၼ်းမႃး ဢေႃႈ ၵမ်းၼႆႉတႄႉ ၸိုဝ်ႈသဵင်ယႂ်ႇမႃးၼႆႉ မၼ်းၵေႃႈသမ်ႉၶႂ်ႈမႅၼ်ႈ သမ်ႉၶႂ်ႈၸႂႃးၼႆႉ ၸိုဝ်ႈပဵၼ်ၵူၼ်းမိူင်းၶဝ်ၵႃႈ ၵဝ်ၼႆႉၼႆႉ ၵႂႃႇၸွမ်းၸၢတ်ႈႁႂ်ႈတီႈလဵဝ်ၼႆႉ ၸိုဝ်ႈသဵင်ယႂ်ႇမႃးတၢၼ်ႇၼႆႉ မၼ်းၵေႃႈၶႂ်ႈမႃးမႅၼ်ႈၼႆႉ ပီႈၼွင်ႉၸိူဝ်ႉၶိူဝ်းမၼ်းၼႃႇ ပေႃးႁဵတ်းၼၼ်ၼႆ မၼ်းၵေႃႈ ထိုင်တီႈဝႃႈ ၶဝ်မႃးၽႅဝ်ၶိုၼ်းမိူင်းရႃႇၸၵျူဝ်ႇၼႆႉ တေမႃးၵႃႈ ပီၼႆႉပႃးမႃးတင်းၵႃႈလၢၵ်ႇလၢႆး ၸၢႆးဢုၵ်ႉၵသေႇၼ တေၵႃႈၼႄ ၼိူဝ်ပၢႆမႆႉပုၵ်ႇ ဢၼ်သုင် 60 သွၵ်ႇၼၼ်ႉဝႃႈၼႆ။ ဢူဝ်း ၵူၼ်းၼႆႉၵေႃႈ မႃးတူၺ်းၼႆ သမ်ႉၶပ်ႉတိူၵ်ႈလူင်းၵႂႃႇသဵင်ႈဝႃႈ။ ဢေႃႈ တေဝၢင်းပိူၼ်ႈႁဵတ်းပွႆးၼၼ်ႉ ၵူၼ်းၼႆႉ သမ်ႉတဵမ်သဵင်ႈလူင်းၵႂႃႇမူတ်း။ ၸၢႆးဢုၵ်ႉၵသေႇၼၼႆႉၵေႃႈ ဢဝ်ၼေႃႈ ၵဝ်လႆႈလူဝ်ႇလႆႈပျႃးပိင်ႇၺႃႇပၼ်ၵူၼ်းမိူင်းၵဝ်ယဝ်ႉၼႆ မၼ်းၵေႃႈမူၼ်ႈမူၼ်ႈသိူဝ်းသိူဝ်း ပႃးၸႂ်ပႃးၶေႃး ထိုင်ၶိင်ႇမႃး ပိူၼ်ႈၵေႃႈတွႆႇၵွင်တွႆႇပုင်တွင်မွင်းသႅင် မၼ်းၵေႃႈထူၶိုၼ်ႈၵႂႃႇ ၵွပ်ႈၶိုၼ်ႈၵႂႃႇၸွမ်းလမ်းတူၼ်ႈမႆႉ ၵႂႃႇၽႅဝ်ၼိူဝ်ပၢႆမႆႉ ၵႂႃႇၵႃႈၼႆ ပိူၼ်ႈၵေႃႈသူမ်ႈဝႃႈ ဢလူဝ်း ၵူၼ်းမိူင်းရႃႇၸၵျူဝ်ႇၼႆႉ ၵတ်ႉထၼ်ႇၼႆႉ ၶႅၼ်ႇထၼ်ႇၼႆႉလူင်ၼႆ ၼႂ်းမိူင်းပဵၼ်လုၵ်ႈၸၢႆးသထေး ဢၢမ်းတေဢမ်ႇႁတ်းၸိူင်ႉၼႆ တူၺ်းလူး ႁတ်းၵျႃႉၼႆဝႃႈ။ ၸွင်ႇႁတ်းဢမ်ႇႁတ်း။ ၼႆႉမၼ်း ႁဵတ်းသင်လႄႈမၼ်းႁတ်း ႁဵတ်းသင်လႄႈမၼ်းႁတ်းၼႆ မၼ်းၵပ်းၵၢႆႇလူၺ်ႈတၢင်းႁၵ်ႉႁေ မၼ်းႁတ်းမႃးဝႆႉ ၸွင်ႇၸႂ်ႈဢမ်ႇၸႂ်ႈ။ ႁဵတ်းၵွပ်ႈပိူဝ်ႈၸိူင်ႉၼႆ မၼ်းၶႂ်ႈၶၢမ်ႇမေးမၼ်းၼၼ်ႉၼႆႉ မၼ်းၵေႃႈႁဵတ်းၵႂႃႇ မၼ်းၵေႃႈပဵၼ်ၵႂႃႇ ႁဵတ်းၼၼ်ယဝ်ႉၵေႃႈ ထိုင်တီႈမၼ်းၵႃႈ သိုပ်ႇၵႃႈတိၵ်းတိၵ်း ၵူၼ်းၼႆႉၵေႃႈ ပၼ်ႁႅင်း ပၼ်ႁႅင်း။ ၼႂ်ၼၼ်ႉ ၽြႃးပဵၼ်ၸဝ်ႈ ၸဝ်ႈၵေႃးတမ သမ်ႉတူၺ်းမႃး ၼႂ်းလေႃးၵၶူင်းၵၢင်ၼႆႉ ဢေႃႈ ႁဝ်းၸဝ်ႈတေလႆႈၵႂႃႇၽုတ်ႇဢဝ်ၽႂ်ၼေႃႈ၊ တေလႆႈၵႂႃႇၶျွတ်ႈဢဝ်ၽႂ် ၽုတ်ႇဢဝ်ၽႂ်။ သမ်ႉမႃးႁၼ်ၸေႃႇ ၼႂ်းၺၢၼ်ႇၸဝ်ႈ သမ်ႉႁၼ် ဢုၵ်ႉၵသေႇၼၼႆႉဝႃႈ ဢေႃႈ မၼ်းၼႆႉ ထုၵ်ႇတေလႆႈပဵၼ်တြႃးထူးဢၼ်ၼႆႉၼႆ။ တီႈပၢင်ပွႆးၼၼ်ႉ ၽြႃးပဵၼ်ၸဝ်ႈ ႁေ တင်းၸဝ်ႈမွၵ်ႉၵလႃႇၼႆႉ သမ်ႉပႆလဵပ်ႈမႃးႁိမ်းပွႆးဝႃႈ ၼေႃႈ။ ၽြႃးပဵၼ်ၸဝ်ႈလဵပ်ႈမႃးႁိမ်းပွႆး ၵူၼ်းၼႆႉ ပေႃးႁၼ်ၽြႃးပဵၼ်ၸဝ်ႈၼႆ ပုၵ်ႉၵူဝ်ႇဢူၽုင်းယႂ်ႇၼႆ ၽြႃးပဵၼ်ၸဝ်ႈၵေႃႈ ၽႅဝ်မႃး တေဢၼ်မႃးၶျွတ်ႈၽႂ်ၼႆ တေဢၼ်မႃးၽုတ်ႇ ဢုၵ်ႉၵသေႇၼ တေဢၼ်မႃးၽုတ်ႇၽႂ်ၵေႃႈ ပေႃးၽြႃးပဵၼ်ၸဝ်ႈၽႅဝ်မႃးႁိမ်းပၢင်ပွႆးၼၼ်ႉၼႆၵေႃႈ ၵူၼ်းၼႆႉၵေႃႈ ဢေႃႈ ၽြႃးပဵၼ်ၸဝ်ႈမႃးယဝ်ႉၼႆ ပေႃးငိၼ်းသဵင်ၽြႃးၼႆ ၵူၼ်းၼႆႉဢွၼ်ၵၼ်ဝၢႆႇၼႃႈၸူးၽြႃးပႅတ်ႈ။ ၽြႃးပဵၼ်ၸဝ်ႈၵေႃႈ ဢထိထၢၼ်ႇ ၵူၼ်းတင်းမူတ်းတင်းသဵင်ႈ ဢၼ်မႃးတူၺ်းပွႆးၼႆႉ ႁႂ်ႈတႃၶဝ်မႃးတူၺ်းၵဝ်ၸဝ်ႈတင်းမူတ်းၼႆဝႃႈ။ ယႃႇပေႁႂ်ႈတူၺ်း ဢုၵ်ႉၵသေႇၼသေၵေႃႉၼႆ ၽြႃးပဵၼ်ၸဝ်ႈ ဢထိထၢၼ်ႇၸိူင်ႉၼႆ ၸႂ်ၵူၼ်းၼႆႉ ဢွၼ်ၵၼ်လီမႃးၸူးၽြႃးပဵၼ်ၸဝ်ႈ ႁႂ်ႈလွင်ႈတူၺ်းၽြႃးပဵၼ်ၸဝ်ႈပဵၼ်မူတ်းဝႃႈ။ ဢုၵ်ႉၵသေႇၼၵေႃႈ ၵႃႈယူႇၼိူဝ်ပၢႆမႆႉ ၽႂ်ၵေႃႈဢမ်ႇတူၺ်းမၼ်း ၸွင်ႇပိူၼ်ႈတူၺ်းမၼ်း။ မၼ်းၵိၼ်းမၢင်ႇၶတ်းၸႂ်ၵႃႈ ပေႃးပိူၼ်ႈတူၺ်းမၼ်းၼႆ တၢင်းၵႃႈၼၼ်ႉ ပဵၼ်တၢင်းၵႃႈပႅတ်ႈလၢႆ ၸွင်ႇပႅတ်ႈလၢႆ။ မီးၵူၼ်းပၼ်ႁႅင်းမၼ်း မၼ်းလူဝ်ႇၸႂ်လဵၵ်ႉပႅတ်ႈဝႃႈ ဢေႃႈ ၵဝ်ၵိၼ်းမၢင်ႇၶၢမ်ႇယၢပ်ႇ လႅၵ်ႈၸီးဝိတ်ႉသၢႆၸႂ် သွၼ်မႃးတင်းမေႃၵဝ်ၼႆႉ သွၼ်မႃးတင်းပီၼႆႉ ထိုင်တီႈဝႃႈ ၵဝ်ၶိုၼ်းမႃးၵႃႈမိူင်းၵဝ်ၼႆႉ ဢဝ်ၵူၼ်းတူၺ်း ဢမ်ႇမီးႁဵတ်းၵေႃႉၼႆႉ ပိူၼ်ႈဢဝ်ဢွၼ်ၵၼ်ၵႂႃႇတူၺ်းၽြႃးပဵၼ်မူတ်း ဢလူဝ်း တင်းမေႃၵဝ်ၼႆႉ ၵဝ်ယဝ်ႉဝႃႈ မၼ်းၶႅမ်ႉၼႃႇၼႆႉ ဢမ်ႇၶလႃႇႁင်းလူင်ၼႆ မႃႇၼ တင်းမေႃမၼ်း တူၵ်းၵႂႃႇပႅတ်ႈ ၸွင်ႇတူၵ်းဢမ်ႇတူၵ်း။ မီးၽႂ်ပၼ်ႁႅင်းမၼ်းၼေႃႈ မႃႇၼမၼ်းၵေႃႈယွမ်းၵႂႃႇ။ ပေႃးပဵၼ်ၼၼ် ၽြႃးပဵၼ်ၸဝ်ႈၵေႃႈ ႁူႉၸႂ် ဢုၵ်ႉၵသေႇၼၼႆႉ ဢေႃႈ ယၢမ်းလဵဝ် မႃႇၼမၼ်းတူၵ်းဢဝ် မိူဝ်ႈၸဝ်ႉတႄႉ မၼ်းဢၢင်ႈမႃးမႅၼ်ႈ မႃးသမ်ႇၼႄ လွင်ႈဝႃႈမၼ်းမေႃၼႆႉ ထိုင်တီႈဝႃႈ ၽႂ်ဢမ်ႇတူၺ်းမၼ်းဢဝ်ၼႆႉ မႃႇၼမၼ်းယွမ်းၵႂႃႇ။ ၽြႃးပဵၼ်ၸဝ်ႈၸင်ႇဝႃႈ မွၵ်ႉၵလၢၼ်ႇ ၼႆႉ ၸဝ်ႈမိၼ်ၶိုၼ်ႈမိူဝ်းၼိူဝ်ၵၢင်ႁၢဝ် ၸဝ်ႈၶိုၼ်းမိူဝ်းလၢတ်ႈ ဢုၵ်ႉၵသေႇၼလူး ႁႂ်ႈမၼ်းၶိုၼ်းၵႃႈလႄႈ ၼႆဝႃႈ။ ၽြႃးပဵၼ်ၸဝ်ႈၸႂ်ႉမၼ်းၵႃႈ ၽြႃးပဵၼ်ၸဝ်ႈၵေႃႈ ပႂ်ႉတူၺ်းယူႇတီႈတႂ်ႈတူၺ်းဝႆႉ။ ႁဵတ်းၼၼ် ၸဝ်ႈမွၵ်ႉၵလၢၼ်ႇၵေႃႈ မိၼ်ၶိုၼ်ႈၼႆႉ ၵႂႃႇၸုၵ်းႁိမ်းပၢႆမႆႉ ၵႂႃႇၸုၵ်းၼိူဝ်ပၢႆလူမ်းဝႆႉ။ ဢုၵ်ႉၵသေႇၼၼႆႉ ၽြႃးပဵၼ်ၸဝ်ႈ ႁႂ်ႈၵဝ်မႃးမွၵ်ႇပၼ်မႂ်း ႁႂ်ႈမႂ်းၶိုၼ်းၵႃႈဝႃႈ တၢင်းမေႃမႂ်းၼၼ်ႉၼႆဝႃႈ။ မၼ်းၵေႃႈၸူမ်းမႃးၵေႃႈမႆႈ ဢေႃႈ ၽြႃးပဵၼ်ၸဝ်ႈၼႆႉ ႁူႉၸႂ်ၵဝ် မေႃပၼ်ႁႅင်းၵဝ် ၵဝ်တေၵႃႈၼႆၶႅမ်ႉၶႅမ်ႉ မၼ်းၶိုၼ်းၵႃႈၼႆၶႅမ်ႉၶႅမ်ႉဝႃႈၼႆ ၶိုၼ်ႈလူင်းလူင်းၼႆ တၼ်း 14 ပွၵ်ႈဝႃႈ။ ႁဵတ်းၼၼ်ၵေႃႈ ပိူၼ်ႈဢွၼ်ၵၼ်ဢၢမ်းမၼ်းၼႆ ဝႃႈမၼ်းၵႃႈႁိုင်မႃးယဝ်ႉၼႆ ၸွင်ႇမၼ်းႁိူဝ်ႉ ၸွင်ႇမၼ်းမွႆႈ ႁိူဝ်ႉၵေႃႈႁိူဝ်ႉမႃး မွႆႈၵေႃႈမွႆႈမႃး မၼ်းၵေႃႈၵႂႃႇၸုၵ်းၼိူဝ်ပၢႆမႆႉ ပူၵ်းႁဵတ်းသမ်ႉသၼ်ႇတိၼ်းတိၼ်း ဢၼ်တီႈပိူၼ်ႈၼေႃႈ မၼ်းၵေႃႈႁိူဝ်ႉၼႃႇ ၸုၵ်းႁဵတ်းသၼ်ႇတိၼ်းတိၼ်း ၸဝ်ႈမွၵ်ႉၵလၢၼ်ႇၶဝ်လႄႈ ပိူၼ်ႈၸုၵ်းဝႆႉၼိူဝ်ၵၢင်ႁၢဝ်ဝႆႉ ပိူၼ်ႈဢဝ်တၼ်းၶူဝ်းဝႆႉၸုၵ်းဝႆႉ။ ၽြႃးပဵၼ်ၸဝ်ႈၵေႃႈ မိၼ်ၶိုၼ်ႈမႃးတိူင်ႇၵၢင်ႁၢဝ် ၵူၼ်းတင်းသဵင်ႈ ပရိသတ်ႈၵေႃႈ ဢွၼ်ၵၼ်လွမ်တူၺ်းၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈ ၸင်ႇမႃးႁေႃးတြႃးပၼ်မၼ်း ၼိူဝ်ၵၢင်ႁၢဝ်။ ႁေႃးတြႃးၼိူဝ်လႂ်။ ဢုၵ်ႉၵသေႇၼ တူဝ်ၶၼ်ႇထႃႇႁဝ်းၼႆႉ ႁဝ်းယႃႇပေဝႃႈမၼ်းၶႅမ်ႉ မၼ်းၵႂႃႇၸူးတၢင်းထဝ်ႈ တၢင်းၸဵပ်း တၢင်းတၢႆၵူၺ်း။ ယွၼ်ႉပိူဝ်ႈၸိူင်ႉၼၼ် ၶၼ်ႇထႃႇတူဝ်လဵဝ်ၼႆႉၵေႃႈ ယႃႇပေၸႂ်ၸပ်း၊ ၶၼ်ႇထႃႇမိူဝ်းၼႃႈၼႆႉၵေႃႈ ယႃႇပေၸႂ်ၸပ်း၊ ၶၼ်ႇထႃႇဢၼ်ပူၼ်ႉမႃးၼၼ်ႉၵေႃႈ ယႃႇပေၸႂ်ၸပ်း။ ပေႃးဢမ်ႇမီးလွင်ႈတၢင်းၸႂ်ၸပ်း တူဝ်ၶၼ်ႇထႃႇၸဝ်ႈၵဝ်ႇၼႆႉ ပေႃးၼႆၸိုင် ၼႆႉပဵၼ်တီႈၵတ်းယဵၼ်ဢေႃႈ။ ၽြႃးပဵၼ်ၸဝ်ႈႁေႃးတြႃးၵႃႇထႃႇႁူဝ်ၼိုင်ႈပၼ်မၼ်းၼႆႉ မၼ်းၵေႃႈၸုၵ်းႁႂ်ႈထွမ်ႇတြႃးဝႆႉ။ ၶွင်မၼ်းလဵၼ်ႈၸိူင်းမၼ်းဝႆႉ မၼ်းၵႃႈၼႄဝႆႉၼႆႉ မၼ်းၵေႃႈႁိူဝ်ႉႁိူဝ်ႉမွႆႈမွႆႈ ၸွင်ႇႁိူဝ်ႉၸွင်ႇမွႆႈ ႁိူဝ်ႉၵေႃႈႁိူဝ်ႉ မွႆႈၵေႃႈမွႆႈ။ ပေႃးပဵၼ်တၢင်းမိူင်းၼႆႉ လႆႈႁွင်ႉဝႃႈမွႆႈၼႆႉ ဝႃႈမွႆႈၼႆႉ ပေႃးၵႂႃႇလၢတ်ႈတၢင်းႁဝ်းတၢင်းယၢၼ်းၼႆႉ ပိူၼ်ႈဢမ်ႇပွင်ႇ လူဝ်ႇဝႃႈႁိူဝ်ႉၼႆ ၸင်ႇလႆႈပွင်ႇဢႃႈ။ ပေႃးဝႃႈမွႆႈၼႆ တေဢမ်ႇပွင်ႇဝႆႉ။ ပေႃးမွႆႈၼႆ မၼ်းၵေႃႈပွင်ႇႁၢင်ႈ ၸိူင်ႉၼင်ႇၵႂၢမ်းတႆးႁဝ်း ၵႂၢမ်းဢိုၼ်ႇလုၵ်ႈဢွၼ်ႇဝႃႈ ၼွၼ်းလပ်းတႃၽီမွႆႈမွႆႈ ၼမ်ႉဢွႆႈဢွၼ်ႇၼဵပ်းၶႃးၶႃး ပေႃးလုၵ်ႉမႃးၸင်ႇၵိၼ်ၵိၼ် ဢၼ်ၼၼ်ႉ လုၵ်ႈဢွၼ်ႇ ပိူၼ်ႈဢိုၼ်ႇလုၵ်ႈဢွၼ်ႇၼွၼ်း ပိူၼ်ႈၼႆႉၼၼ်ႉၼႃႇ ၼွၼ်းလပ်းတႃၽီမွႆႈမွႆႈၼႆႉ မၼ်းပွင်ႇဝႃႈ မွႆႈလပ်းမွႆႈၼွၼ်းဝႃႈ ၼေႃႈ။ တၢင်းၼႆႉဝႃႈ ႁိူဝ်ႉမွႆႈၼႆႉ ၸႂ်ႉလႆႈၼင်ႇၵၼ်ၼေႃႈ။ ၵူၺ်းၵႃႈ ပေႃးဢမ်ႇပွင်ႇၵၼ်ၼႆ မၼ်းသမ်ႉၸၢင်ႈပဵၼ်သင်ၼႆ ၸၢင်ႈယၢပ်ႇ။ မီးၸဝ်ႈထဝ်ႈတၢင်းထုင်ႉမၢဝ်းၼႆႉ ပႃးၵႂႃႇၶဝ်ႈတြႃးတၢင်းတူင်ႇၸၢၼ်း။ တူင်ႇၸၢၼ်း ပိူၼ်ႈသမ်ႉပဵၼ်ၵႂၢမ်းတႆးလူင်တႆးတႂ်ႈဝႆႉ သမ်ႉႁူႉၵႂၢမ်းထုင်ႉမၢဝ်း။ ၵူၼ်းထဝ်ႈဢၼ်ဝႃႈၼႆႉ ယူႇလၢႆလၢႆ ၸွင်ႇမွႆႈဢမ်ႇမွႆႈ။ ပႆတၢင်းဢိတ်းၵေႃႈ ၸွင်ႇမွႆႈဢမ်ႇမွႆႈ။ မွႆႈ။ ၵမ်းၼႆႉ မၼ်းၵေႃႈတၢင်ႇၵႂႃႇလၢတ်ႈၼႄတြႃး ၸဝ်ႈထဝ်ႈ ပဵၼ်ႁိုဝ်မႃး မွႆႈဢႃႈ ၼႆဝႃႈ။ ပုၵ်ႉၵူဝ်ႇဢၼ်ၸဵတ်းတြႃး ဢေႃႈ ၸဝ်ႈထဝ်ႈၼႆႉ ၵူၼ်းထဝ်ႈ ၵူၼ်းထဝ်ႈဝႃႈၼၼ် ၶဝ်ႁဵတ်းၵၢၼ်တြႃးၼႆႉ သမ်ႉဝႃႈမွႆႈလပ်းမွႆႈၼွၼ်း တိၵ်းတိၵ်းၼႆဝႃႈ။ ၵူၼ်းႁဵတ်းၵၢၼ်တြႃး ႁႂ်ႈပေႃးၵူၼ်းသုတ်းၼွၼ်း သုတ်းၼွၼ်းၼၼ်ႉ မၼ်းပဵၼ်သင်ၼႆ ပိူၼ်ႈႁွင်ႉဝႃႈ ၵူၼ်းတၢင်းၼႂ်းယွၼ်ႇဝႃႈ။ ၵူၼ်းႁၢင်ႈၵေႃႈ တၢင်းၼႂ်းယွၼ်ႇ ဝီႇရိယမၼ်းမီးႁဵတ်း ၸႂ်တၢင်းၼႂ်းမၼ်းယွၼ်ႇဝႆႉ။ ပေႃးတၢင်းၼႂ်းယွၼ်ႇၵေႃႈ သမ်ႉပဵၼ်သင်ၼႆ တၢင်းၼွၼ်းယႂ်ႇ ၶဝ်ႈၸႂ် တၢင်းၼွၼ်းယႂ်ႇ။ ဢေႃႈ ၸဝ်ႈထဝ်ႈၼႆႉ တၢင်းၼွၼ်းယႂ်ႇၵႂႃႇ မၼ်းၼႃႇ ၸင်ႇဝႃႈမွႆႈမွႆႈၼႆ။ သြႃႇၵမ်ႇမထၢၼ်း သမႃႇထိမၼ်း ၸဝ်ႈထဝ်ႈ ပေႃးမွႆႈၼႆ လူဝ်ႇပႆတိၵ်းတိၵ်း ႁႂ်ႈမႃးၸိူင်ႉၼႆဝႃႈ။ သမ်ႉႁတ်းလိူဝ်ၵႂၢမ်းသြႃႇ။ ဢေႃႈ သြႃႇဝႃႈ ၸႂ်ႈၵေႃႈ ပႆတိၵ်းတိၵ်းဝႃႈၼႆ ပႆ ပႆ ၶႅၼ်းမွႆႈမႃးဝႃႈ။ ၶိုၼ်းလႆႈတၢင်ႇတြႃးထႅင်ႈဝၼ်း ပဵၼ်ႁိုဝ်မႃး ၸဝ်ႈထဝ်ႈ ၶႅၼ်းမွႆႈယဝ်ႉ ၼႆဝႃႈ။ ပေႃးၶႅၼ်းမွႆႈမႃးထႅင်ႈ လူဝ်ႇပႆထႅင်ႈၼမ်ၼမ် ၼႆဝႃႈဝႃႈ။ ၸဝ်ႈၼၼ်ႉပႆ ပႆ သမ်ႉပေႃးယူႇလီ သမ်ႉပေႃးၼၢဝ် သမ်ႉပေႃးပိူၼ်ႈပေႃးလႆႈမႃးသူင်ႇၶဝ်ႈ ၵေႃႈဝႃႈမႃးထၢမ်ႁိုဝ်ၼႆ ဢလူဝ်း မႃးႁဵတ်းၵမ်ႇမထၢၼ်းၼႆႉ ၵိၼ်းၸႂ်ၼႃႇလူး။ ၽၢႆႇသေလိူဝ်ပိူၼ်ႈမွႆႈ သမ်ႉၸႂ်ႉပိူၼ်ႈပႆတႄႉတႄႉ လူဝ်ႇတၢႆၵေႃႈယဝ်ႉၼႆဝႃႈ။ ၵူၼ်းမႃးသူင်ႇၶဝ်ႈၼၼ်ႉ ၸင်ႇဝႃႈ တၢင်းမိူင်းၼႆႉ ပိူၼ်ႈဝႃႈမွႆႈ ၸဝ်ႈ ပိူၼ်ႈလူဝ်ႇဝႃႈႁိူဝ်ႉၼႆ ၼႆဝႃႈ။ လူဝ်ႇလႆႈဝႃႈ ထိုင်တီႈမၼ်းၶိုၼ်းၵႂႃႇတၢင်ႇတြႃး ပဵၼ်ႁိုဝ်ၶႃႈ ၸဝ်ႈထဝ်ႈ။ မဵဝ်းၵူၼ်းထဝ်ႈၼႆႉ ႁိူဝ်ႉၸဝ်ႈၶႂ်ႈႁူႉ ၼႆၵေႃႈၶၢင်းၼႆ ၵူၼ်းၸဵတ်းတြႃးၼႆႉ ပေႃးႁိူဝ်ႉၵေႃႈ ၼင်ႈဢဝ်ၼွၼ်းဢဝ်လႄႈ ၼႆၸင်ႇလႆႈ လႆႈၼင်ႈလႆႈၼွၼ်းဢဝ်ၼႆၼႃႇ။ ဢေႃးၵသေၼၵေႃႈ မၼ်းၵေႃႈမွႆးမႃး ၽြႃးပဵၼ်ၸဝ်ႈၵေႃႈ ႁေႃးတြႃးပၼ်တူဝ်ၶၼ်ႇထႃႇမၼ်းၼႆႉ ယူႇၼိူဝ်ပၢႆမႆႉပုၵ်ႇၼႆႉ ထွမ်ႇတြႃးၼႆႉ ဢဝ်မၼ်းၸဝ်ႈပဵၼ်ရႁၼ်းတႃႇၵႂႃႇ ၼုင်ႈၶူဝ်းၵူၼ်းႁိူၼ်းၼႆႉ ပဵၼ်ရႁၼ်းတႃႇၼႆႉ ဢေႃးၵသေၼၼႆႉၵေႃႈ ၶဝ်ႈပႃး။ ဢေႃႈ ပေႃးႁဵတ်းၼၼ်ၵေႃႈ မၼ်းၵေႃႈ တင်းၽြႃးပဵၼ်ၸဝ်ႈ ႁႂ်ႈလူင်းမႃး ႁႂ်ႈမၼ်းၵေႃႈ မႃးၵၼ်ႇတေႃး ႁႂ်ႈယွၼ်းႁဵတ်းရႁၢၼ်း။ ၽြႃးပဵၼ်ၸဝ်ႈ ၸိုဝ်ႈႁွင်ႉ ဢေႇႁိ ၽိၵ်ႉၶု မၼ်းၵေႃႈ ၽႃႈလိူင်သင်ႇၵၢၼ်း ဝဵၼ်းၸပ်းမႃးတူဝ်မၼ်းဢေႃႈ။ ႁဵတ်းၼၼ်ၵေႃႈ မၼ်းၸဝ်ႈပဵၼ်ရႁၼ်းတႃႇၵႂႃႇ။ ၵမ်းၼႆႉ ႁဵတ်းသင်ၼႆ တင်းၼၢင်းယိင်းဢွၼ်ႇ ဢတုလၵႃႇလီႇၼႆႉ ၶႃသမ်ႉ လႆႈမႃးမိုတ်ႈမႃးႁၵ်ႉၵၼ်ၵႂႃႇၼႆ မၼ်းမီးပၢၼ်ဢွၼ်ဝႃႈ မီးသင်ၼေႃႈ။ ဝၢႆးသေ ၽြႃးပဵၼ်ၸဝ်ႈၵတ်ႉသပ ဢဝ်ၼိပ်ႉပၢၼ်ႇယဝ်ႉၼႆ ပိူၼ်ႈသမ်ႉႁဵတ်းၵွင်းမူးၶမ်း ပုၼ်ႈတႃႇၽြႃးပဵၼ်ၸဝ်ႈၵတ်ႉသပ ဢဝ်တႅင်ႈၶမ်းလူင်းႁဵတ်းဢဝ်တႄႉတႄႉ။ ၶႃသွင်ၵေႃႉၽူဝ်မေးၼႆႉ ၸၢတ်ႈၵွၼ်ႇသမ်ႉပဵၼ်ၽူဝ်မေးၵၼ်ဝႃႈ ၼေႃႈ။ ဢေႃးၵသေၼ ဢတုလၵႃႇလီႇၼႆႉ သမ်ႉပဵၼ်ၽူဝ်မေးၵၼ် လေႃးလေႃးမႃး ၽႅဝ်မႃးႁိမ်းထၢတ်ႈၵွင်းမူး မႃးလူင်းဝႆႈၽြႃး။ ထိုင်တီႈဝႃႈ သမ်ႉႁၼ်ၸဝ်ႈရႁၢၼ်းတႃႇပႃးၼိုင်ႈ ၸဝ်ႈၼၼ်ႉၵေႃႈ သမ်ႉမႃးတုင်းသွမ်းၼႆ ၵေႃႉပဵၼ်ဢတုလၵႃႇလီႇၼႆႉ သမ်ႉဝႃႈ သူဢိူဝ်ႈ ဢဝ်ၶဝ်ႈသွမ်းပၢင်းၸဝ်ႈၼၼ်ႉလႃႈ ဢဝ်ၶဝ်ႈသွမ်းႁႂ်ႈလွင်းပၼ်မၼ်း ၼေႃႈ ၶဝ်ႈႁႃးၵေႃႈမီးၼမ်ယူႇ ႁႃးႁူမ်ႈၵၼ်ၵိၼ်။ ၽူဝ်ၵေႃႈ ၵႂႃႇပၢင်းၸဝ်ႈရႁၢၼ်းတႃႇ မႃးလွင်းသွမ်း ပေႃးလွင်းသွမ်းယဝ်ႉၼႆ ၶႃသွင်ၵေႃႉၽူဝ်မေးၵေႃႈ ၶုပ်းဝႆႈ ၼပ်ႉၼပ်ႉယမ်ယမ်ႁေ ၶႃယွၼ်းသူးဝႃႈ ဢေႃႈ ၸိူင်ႉၼင်ႇတြႃး ဢၼ်သင်ႇၶႃႇၸဝ်ႈၶဝ်ႁူႉဢၼ်ၼၼ်ႉ ႁႂ်ႈၶႃၶဝ်ၵေႃႈ လႆႈႁူႉဢၼ်သေၵမ်းၼႆ။ ၸဝ်ႈရႁၢၼ်းတႃႇၵေႃႈ ဢဝ်ၺၢၼ်ႇဢၽိၺ်ႇမၼ်းၼႆႉ တူၺ်းၵႂႃႇ ဢေႃႈ လိုၼ်းၼၢႆးဝၢႆးၼႆႉမႃး ထိုင်ဝႃႈပၢၼ်ၽြႃးပဵၼ်ၸဝ်ႈၵေႃးတမၼၼ်ႉ ၶႃသွင်ၵေႃႉၽူဝ်ယႃႈၽူဝ်မေးၼႆႉ တေလႆႈပဵၼ်ရႁၢၼ်းတႃႇဢိူဝ်ႈၼႆၼႆ။ ႁၼ်ထိုင်ၸိူင်ႉၼႆ ၸဝ်ႈၼၼ်ႉသမ်ႉၸူးယုမ်ႉဝႃႈ ၸဝ်ႈၼၼ်ႉယုမ်ႉႁေ ၸူးပၼ်ပွၼ်းႁေ ၶိုၼ်းၸွႆႈၵႂႃႇပႅတ်ႈ ယေႃးၶိင်းၵႂႃႇပႅတ်ႈ။ ၵေႃႉပဵၼ်မေးၼၼ်ႉ ၼၢင်းယိင်းဢၼ်ဝႃႈၼၼ်ႉ ၶဝ်သမ်ႉတူၺ်းၸေး ၶဝ်သမ်ႉႁဵတ်းသင်ၵေႃႈ တူၺ်းၸွတ်ႇတူၺ်းၸေး ၽိူဝ်ႇမၼ်းတူၺ်း မၼ်းလႆႈႁၼ်ၸဝ်ႈၼၼ်ႉယုမ်ႉ မၼ်းသမ်ႉႁဵတ်းႁိုဝ်ဝႃႈတီႈၽူဝ် သူ ၸဝ်ႈပႃးၼၼ်ႉယုမ်ႉမႃး ဢေႃႈ တၢင်းယုမ်ႉမိူၼ်မႄႈၸင်ႇၵႃႇလီလီ သမ်ႉဝႃႈၸိူင်ႉၼႆဝႃႈ။ ၼႆႉမၼ်းၽိတ်းၸွင်ႇၼႆႉ ၽိတ်းၸွင်ႇဝၸီႇၵမ်ႇ ၽိတ်းၸွင်ႇၼေႃႈ။ ၽူဝ်မၼ်းၵေႃႈ သမ်ႉဢိူဝ်ႈငၢႆႈဝႃႈ ၽူဝ်ၵေႃႈ ဢိူဝ်ႈ ၸႂ်ႈတႄႉၼေႃႈ ၼႆ ၸင်ႇဝႃႈ ၶႃသွင်ၵေႃႉလႄႈၵေႃႈ ႁဵတ်း ပေႃႈၸင်ႇၵႃႇ မႄႈၸင်ႇၵႃႇဝႃႈၼႆၼေႃႈ။ ၸင်ႇဝႃႈ ပေႃးၵႂႃႇၽိတ်းၺႃးၼႆ မၼ်းပဵၼ်ၵၢမ်ႇ ပဵၼ်ဝဵၼ်း ပဵၼ်ဝူတ်ႈ ႁဝ်းၵေႃႈ မၼ်းၵေႃႈလမ်းၸွမ်းမႃး။ မၢင်မဵဝ်း ဢၼ်လဵၵ်ႉလဵၵ်ႉၼွႆႉၼွႆႉၼႆႉ ႁဝ်းဢမ်ႇလီယိူင်ႈပိူၼ်ႈ မီးၼၢႆးၵွင်ႈ ယူႇတၢင်းႁဝ်းၼၼ်ႉ မၼ်းသမ်ႉတူဝ်လူင်ဝႆႉ သမ်ႉၵႂႃႇႁၼ်လုၵ်ႈၸၢင်ႈၶဝ်ၵွင်ႈမႃးမႂ်ႇ သမ်ႉၶႃၶုၵ်းဝႆႉဝႃႈ ၶႃၶွၵ်းဝႆႉၼႆ ၶႃၶုၵ်းၶႃၶွၵ်းဝႆႉ မၼ်းသမ်ႉၵႂႃႇယွၵ်ႇဢၢႆႈၼၼ်ႉ ႁဵၵ်ႈဝႃႈ ဢၢႆႈၶုၵ်း ဢၢႆႈၶွၵ်းၼႆဝႃႈ။ ပေႃးဢၢႆႈၼၼ်ႉပႆၵေႃႈ မၼ်းၵေႃႈယိူင်ႈႁႂ်ႈပႆၸွမ်းဝႃႈ ၽိူဝ်ႇမၼ်းလဵင်ႉလုၵ်ႈမႃး လုၵ်ႈၸၢႆးၵေႃႈ တိၼ်ၶွၵ်းမိူၼ်ၸိူင်ႉၼၼ်ၼႃႇ။ ယိူင်ႈၸပ်းတူဝ် ၶူဝ်ၸပ်းႁၢင်ႈဝႃႈ ၵႂၢမ်းတႆးႁဝ်းဝႃႈ။ ၼႆႁဝ်းလူဝ်ႇပွင်ႇၸႂ်ၼေႃႈ။ ႁဵတ်းႁိုဝ်ၶႃၵေႃႈ သမ်ႉလႆႈႁူႉဢၼ်တြႃးၼႆ ထိုင်တီႈဝႃႈ ၶႃယွၼ်းသူးမႃးၼၼ်ႉၼႃႇ ႁႂ်ႈလႆႈႁူႉဢၼ်တြႃးၼႆၵေႃႈ မႃးၺႃးၽြႃးပဵၼ်ၸဝ်ႈၵေႃႈ လႆႈတြႃးထုၵ်ႇၵႂႃႇ။ ၵေႃႉပဵၼ်မေးမၼ်းၼႆႉၼႆၵေႃႈ တေႃႇႁိုဝ်ၼၼ်ႉၼႃႇ ထိုင်တီႈဝႃႈ ဢုၵ်ႉၵသီႇၼၼႆႉ ပၢႆႈၽၢတ်ႇမၼ်းၼႆႉ ၵႂႃႇႁဵတ်းရႁၢၼ်းပႅတ်ႈယဝ်ႉၼႆ မၼ်းၼၢင်းၵေႃႈ ၸႂ်ဢမ်ႇပျေႃႇယဝ်ႉၼေႃႈ။ ဢေႃႈ လႆႈယူႇမူၼ်ႈမေႃးၸွမ်းၵၼ်သေသေ ယၢမ်းလဵဝ် သမ်ႉပၢႆႈၵႂႃႇႁဵတ်းရႁၢၼ်းပႅတ်ႈၼႆ မၼ်းၵေႃႈ ၸင်ႇဢဝ်လုၵ်ႈမၼ်းဢၢပ်ႈပၼ် ၵေႃႉပဵၼ်ပေႃႈၶဝ်ဢေႃႈ။ မၼ်းၼၢင်းၵေႃႈ ၵႂႃႇႁဵတ်းရႁၢၼ်းၼၢင်းယိင်းပႅတ်ႈလႄႈ ႁႂ်ႈၶတ်းၸႂ်ၵၢၼ်တြႃးၵေႃႈ လႆႈတြႃးထုၵ်ႇၵႂႃႇ။ ၼႆႉ ပဵၼ်သင်ၼႆ တၢင်းဝႃႈ တူဝ်ၶၼ်ႇထႃႇႁဝ်းၼႆႉ ပေႃးဢမ်ႇၸွမ်းၵၢင်ၸႂ်မၼ်းၼႆ ဢဝ်တြႃးတႅပ်းပႅတ်ႈၼႆတႄႉၵေႃႈ ၼႆႉ ဝတ်ႉတုၵ်ႉၶ ၽေးၵိူတ်ႇထဝ်ႈပဵၼ်တၢႆၼႆႉ မၼ်းၸၢင်ႈပူၼ်ႉလွတ်ႈလႆႈ ၸၢင်ႈပူၼ်ႉလွတ်ႈလႆႈ။ တူဝ်ၶၼ်ႇထႃႇႁဝ်းၼႆႉ ထဝ်ႈ ဝၼ်းၼိုင်ႈယဝ်ႉဝၼ်းၼိုင်ႈ ထဝ်ႈမႃးတိၵ်းတိၵ်း ၸဵပ်းမႃးတိၵ်းတိၵ်းၼေႃႈ။ ၵမ်းၼႆႉ ႁဝ်းသမ်ႉမႃးႁဵတ်းၵၢၼ်တြႃးၼၼ်ႉၼႆႉ ႁဝ်းမႃးႁႃဢၼ်မၢၼ်ႇမႅၼ်ႈမၼ်း မႃးႁႃသင်မၼ်း ဢၼ်မၢၼ်ႇမႅၼ်ႈမၼ်း။ ဢၼ်မၢၼ်ႇမႅၼ်ႈၼႂ်းတူဝ်ၼႆႉ ပဵၼ်သင်ၼႆ မၼ်းပဵၼ်ဢၼ်လူႉဢၼ်လႅဝ်ၵူၺ်း။ ပဵၼ်သင်ၵူၺ်းၵေႃႈ လူႉလႅဝ်လႅဝ်ၵူၺ်း။ ၸိူင်ႉၼင်ႇ ႁဝ်းၸဝ်ႈၸႂ်ႉယေႃးၵီႇၶဝ် ၼင်ႈငွမ်ႁေ မွၵ်ႈ 5 မိၼိတ်ႉ မႃးတူၺ်းတီႈၽႃႇတိၼ်ႁဝ်း သၼ်ႇပိၼ်ႈပိၼ်ႈပွၼ်ႈပွၼ်ႈၼၼ်ႉ ၸွင်ႇလူႉႁႃႉ ဢမ်ႇလူႉ။ ဢၼ်မၼ်ႈၵိုမ်းမၼ်း ၸွင်ႇမီးသေဢိတ်း။ ၵႃႈၽွင်ၶႆးမၢၵ်ႇလွတ်ႇၵေႃႈ ၸွင်ႇမၼ်းမၼ်ႈၵိုမ်း မၼ်ႈၵိုမ်း။ ၸူဝ်ႈၽႅပ်ႉတႃလဵတ်းမိုဝ်းၵေႃႈ မၼ်းမၼ်ႈၵိုမ်း။ ဢေႃႈ တူဝ်ၶၼ်ႇထႃႇႁဝ်းၼႆႉ မၼ်းပဵၼ်ဢၼ်လူႉဢၼ်လႅဝ်လူင်ၼႆႉ ပေႃးႁဝ်းႁူႉၸၵ်းဢၼ်လူႉဢၼ်လႅဝ်မၼ်းၼႆၼႆႉ တူၺ်းၸွမ်းသဵၼ်ႈတၢင်းဢၼ်လူႉဢၼ်လႅဝ်ၼႆႉ တိၵ်းတိၵ်းဢေႃႈ ႁဝ်းသမ်ႉတေၵႂႃႇၽႅဝ်ၵႃႈလႂ်ၼႆ တေၽႅဝ်ၵႂႃႇတီႈဢမ်ႇလူႉဢမ်ႇလႅဝ် တေၽႅဝ်ၵႂႃႇတီႈလႂ်။ ၺၢၼ်ႇႁဝ်းၼႆႉ ႁၼ်ပဵၼ်လူႉၼေႃႈ ႁၼ်ပဵၼ်လူႉတီႈၽႃႇတိၼ်ႁဝ်းလႄႈသင် ႁၼ်တင်းတူဝ်တင်းၶိင်းလႄႈသင် တူၺ်းႁၼ်ဢၼ်လူႉယူႇတိၵ်းတိၵ်းၼႆ ပေႃးဝႃႈၶၢၼ်းမၼ်းထိုင်မႃး ၺၢၼ်ႇၸဝ်ႈၵဝ်ႇၼႆႉ ၸူဝ်ႈၽႅပ်ႉတႃလဵတ်းမိုဝ်းၵေႃႈ ၽႅပ်ႉၼႆ ၵိုတ်းၵႂႃႇမူတ်းဢႃႈ။ တူဝ်ႁဝ်းၵေႃႈဢမ်ႇႁူႉ ၸႂ်ႁဝ်းၵေႃႈဢမ်ႇႁူႉ ၸူဝ်ႈၵႂႃႇၼိုင်ႈၵႅပ်ႉၼိုင်ႈၵမ်း ၸူဝ်ႈၽႅပ်ႉတႃလဵတ်းမိုဝ်း ႁေၵေႃႈ ဝေႇတၼႃႇၸိူဝ်းၼၼ်ႉၵေႃႈႁၢႆမူတ်း ႁၼ်မႃးပဵၼ်လူႉၸွတ်ႇလွၼ်ႉ တင်းတူဝ်တင်းၶိင်း။ ၽွင်းမိူဝ်ႈမၼ်းၽႅပ်ႉၼႆၵေႃႈ ၵမ်းၼၼ်ႉ ၸႂ်ၵေႃႈဢမ်ႇႁူႉ တူဝ်ၵေႃႈဢမ်ႇႁူႉၼၼ်ႉ ၼၼ်ႉပဵၼ်ၵမ်းဢလၢင်ႇၼႆႉ ၼၼ်ႉပဵၼ်ၵမ်းမၵ်ႉသေႃးၽူဝ်ႇသေႃးတူၵ်း ယၢင်ႇတူၵ်းမႃးၵေႃႈ ၼၼ်ႉပဵၼ်ၵမ်းႁွတ်ႈထိုင်ၼိပ်ႉပၢၼ်ႇဢေႃႈ။ ပထမၼိပ်ႉပၢၼ်ႇ တုတိယၼိပ်ႉပၢၼ်ႇ တတိယၼိပ်ႉပၢၼ်ႇ သတုတ်ႉထၼိပ်ႉပၢၼ်ႇ မၼ်းမီးသီႇၸၼ်ႉ။ ပေႃးဝႃႈလႆႈႁွတ်ႈထိုင်ၵႂႃႇၸိူင်ႉၼၼ်ၼႆ ၶႄႇမၢမ်ႇၼႆႉ ဢမ်ႇမီးၽေးယဝ်ႉ တေလွတ်ႈၽေးယၢင်ႇၼႆ ၽေးၵိူတ်ႇထဝ်ႈပဵၼ်တၢႆၼႆႉ တေလွတ်ႈ။ ပေႃးဝႃႈလွတ်ႈဢၼ်ၼႆႉၼႆၵေႃႈ ၼႆႉၶဝ်ႈပႃးၼႂ်းလႂ်ၼႆ ၶဝ်ႈပႃးၼႂ်းမင်ႇၵလႃႇမၢႆ 38။ မင်ႇၵလႃႇမၢႆလႂ်ၵေႃႈ ၼႆႉႁဝ်းဝႃႈ မႃးၶတ်းၸႂ်ႁဵတ်းၵၢၼ်တြႃးၼႆႉ မင်ႇၵလႃႇ 38 ပိူင်ၼႆႉ ႁဝ်းၸဝ်ႈၵေႃႈႁေႃးၼႄၵႂႃႇ ၵမ်းလိုၼ်းသုတ်းမႃးၼႆႉတႄႉ ၶႄႇမၢမ်ႇၼႆႉ ပဵၼ်ၼိပ်ႉပၢၼ်ႇၼၼ်ႉဢေႃႈ။ တီႈၵိူတ်ႇ တီႈလွတ်ႈၵိူတ်ႇထဝ်ႈပဵၼ်တၢႆၼၼ်ႉ ပဵၼ်ၼိပ်ႉပၢၼ်ႇၼႆ သူၵေႃႈဝႃႈ ႁဝ်းမႃးႁဵတ်းၵၢၼ်တႃႇၼၵေႃႈယဝ်ႉ ၵၢၼ်သီႇလၵေႃႈယဝ်ႉ ၵၢၼ်ၽႃႇဝၼႃႇၵေႃႈယဝ်ႉ လူဝ်ႇလႆႈယိူင်းဢၢၼ်း မၵ်ႉၺၢၼ်ႇၽူဝ်ႇၺၢၼ်ႇၼိပ်ႉပၢၼ်ႇၼႆႉ ၶတ်းၸႂ်ၵႂႃႇသေၵမ်း။ ၽႅဝ်မိူဝ်းတီႈဢၼ်တီႈၼႆႉၵေႃႈ တၼ်းၸူဝ်ႈၵႅပ်ႉၸူဝ်ႈၵမ်းၼႆႉၵေႃႈ ၶတ်းၸႂ်ယၵ်ႉတူၺ်း ဢၼ်ပဵၼ်ပဵၼ်လူႉလူႉၼႆႉ ၺၢၼ်ႇႁဝ်းၼၼ်ႉ မၼ်းတေႁူႉထိုင်မႃး ဢမ်ႇပဵၼ်လူႉၼိပ်ႉပၢၼ်ႇၼၼ်ႉ ႁႂ်ႈယေႃးၵီႇၶိင်းၼႃႈယိင်းၸၢႆးၶဝ် တင်းမူတ်းတင်းသဵင်ႈ သေႁွတ်ႈထိုင်ဝဵင်းတဵင်ႈ ၶေႇမၼ်ႇတၼိပ်ႉပၢၼ်ႇၼ တီႈၵတ်းယဵၼ် တီႈဢၼ်မီးၽေးၵိူတ်ႇထဝ်ႈပဵၼ်တၢႆၼၼ်ႉ ၶၼ်ၶၼ်ဝႆးဝႆးသေၵမ်းလူၺ်ႈတႃႉၼေႃႈ။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈသြႃႇတၵႃႇ လႆႈထၢတ်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ သဵင်ႈၽီသဵင်ႈသၢင် သဵင်ႈသတ်းသဵင်ႈၵူၼ်း ဝေႇၼေႇယသတ်ႉတဝႃႇ ၼႂ်းသၸ်ႉၸဝလီႇ ဢၼၼ်ႇတသၸ်ႉၸဝလီႇ တင်းသဵင်ႈၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈၵၢမ်ႇၵုသူဝ်ႇဢၵျူဝ်း ပဵင်းပဵင်းၵၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈသြႃႇတၵႃႇ လႆႈထၢတ်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႃႇ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း လူၺ်ႈၼႆႉ သတ်ႉတဝႃႇ ၼႂ်းၸၵ်ႉၵဝလႄႇ ဢၼၼ်ႇတၸၵ်ႉၵဝလႄႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈၵၢၼ်ၵုသူဝ်ႇဢၵျူဝ်း ပဵင်းပဵင်းၵၼ်သဵင်ႈသဵင်ႈ သေၵမ်းတီႈၵႃႈၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇမီးတီႈလႂ် မီးယႂ်ႇမီးၼမ် ႁဝ်းၶႃႈ သြႃႇတၵႃႇ လႆႈတၢင်းပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႃႇ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း လူၺ်ႈၼႆႉ သတ်ႉတဝႃႇ ၼႂ်းၸၵ်ႉၵဝလႄႇ ဢၼၼ်ႇတၸၵ်ႉၵဝလႄႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈၵၢၼ်ၵုသူဝ်ႇဢၵျူဝ်း ပဵင်းပဵင်းၵၼ်သဵင်ႈသဵင်ႈ သေၵမ်းတီႈၵႃႈၼေႃႈ။ သႃႇထု သႃႇထု သႃႇထု။ တႃႇၼမျၢတ်ႈ သီႇလမျၢတ်ႈ ၽႃႇဝၼႃႇမျၢတ်ႈ ႁဝ်းၸဝ်ႈၶႃႈ တင်းသဵင်ႈတင်းလူင် ယႃႇတူၵ်းလူင်တူၵ်းႁၢႆ ၽီႁိမ်ဢမ်ႇလႆႈ ၵူၼ်းႁိမ်ဢမ်ႇလႆႈ သတ်ႉတဝႃႇႁိမ်ဢမ်ႇလႆႈ ယွၼ်းၽၢၵ်ႇၽင်ဝႆႉ ၼႂ်းႁူဝ်ၸႂ်ႁဝ်းၶႃႈ တေႃႇတဝ်ႈႁေႃး တီႈယွတ်ႈၶျၢမ်းသႃႇ ဢမတ ၼိပ်ႉပၢၼ်ႇၼ တီႈၵတ်းယဵၼ် သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ သဗ္ဗေတိယော ဝိဇ္ဇန္တု သဗ္ဗရောဂေါ ဝိနဿတု မာ တေ ဘဝန္တု သန္တိယ သုခီ တီဃာယုကော ဘဝ။ အဘိဝါဒနသီလိဿ နိစ္စံ ဝုဋ္ဌာပစာယိနော စတ္တာရော ဓမ္မာ ဝဋ္ဌန္တု အာယု ဝဏ္ဏော သုခံ ဗလံ။ ၸွမ်းၼင်ႇဝႃႈ ပၢင်တြႃးႁဝ်းယဝ်ႉၵႂႃႇၼႆႉ ႁဝ်းတူင်ႉတၵ်ႉၵၼ် ပေႃးတွၼ်ႈတွၼ်ႈၼိုင်ႈၼေႃႈ။ ဢၼ်ႁဝ်းၸဝ်ႈၶဝ် လႆႈမႃးပိုတ်ႇၽုၺ်ႇပၢင်တြႃးမိူဝ်ႈၼႆႉၼႆႉ ႁဝ်းသိမ်းပၢင်တြႃး ဢွၼ်ၵၼ်လွတ်ႈႁေႃး ၼမေႃးတသ်သ သၢမ်ၶမ်းၼႃႇ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃးတသ်သ ၽၵ